ပီပုတ်ႉထသႃႇသၼႃႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 11 တႆး ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ၊ လိူၼ် 12 မိူင်း ၶိုၼ်ႈမႃးဝႃႈလႆႈယူႇ 3 ၶမ်ႈ။ ပီၶရိတ်ႉ ဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ဢႅဝ်ႇထမ်း ဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ထိုင်မႃးဝၼ်းထူၼ်ႈႁူၵ်း ပဵၼ်တွၼ်ႈၵၢၼ်ၶၢဝ်းယၢမ်း ဢၼ်ႁဝ်းတေလႆႈမႃးသပ်းလႅင်း လၢႆးၸၢင်ႈတိုဝ်းၵမ်တြႃး 1 မူင်း တေႃႇထိုင် 3 မူင်း ပဵၼ်ၶၢဝ်းယၢမ်း 2 ၼႃႇရီႇ 2 ၸူဝ်ႈမူင်း ၼႆႉၵေႃႈ ႁဝ်းတေလႆႈသိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃပၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်းႁဝ်း၊ ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႈ ယႃႇပေယွၼ်ႇယၢၼ်းပူၼ်ႉၼႃႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးမၼ်းၶဝ်ႈယဝ်ႉၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးမၼ်းဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ပေႃးမၼ်းပွင်းၼၼ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢၼ်တီႈမၼ်းဝႅပ်ႇၵႂႃႇၼၼ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆၼႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း လွၵ်ႇလွၵ်ႇလၢႆလၢႆ ၵႄႈဢမ်ႇၸႂ်ႈ၊ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ တၢင်းႁၼ်ၸိုဝ်ႈၸႂ်ႈ တၢင်းဝူၼ်ႉၸိုဝ်ႈၸႂ်ႈ။ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် တူဝ်ႁဝ်းၼႆႉၵေႃႈ ႁဝ်းဢမ်ႇၸၢင်ႈဢုပ်ႉပိူင်ႇလႆႈ။ ၵွပ်ႈပိူဝ်ႈသင်ၼႆ ပေႃးတေဢဝ်တၢင်းၼွၵ်ႈဝႃႈတႄႉ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉ ယႃႇပေႁႂ်ႈမၼ်းထဝ်ႈ၊ ယႃႇပေႁႂ်ႈမၼ်းပဵၼ်၊ ယႃႇပေႁႂ်ႈမၼ်းတၢႆ၊ ယႃႇပေႁႂ်ႈမၼ်းလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်။ ပေႃးႁၢင်ႈလီၵေႃႈ ႁၢင်ႈလီမိူၼ်ၵၼ်သဵင်ႈသဵင်ႈ၊ ပေႃးမၢၵ်ႈမီးလီပဵၼ်ၼႆၵေႃႈ မၢၵ်ႈမီးလီပဵၼ်မိူၼ်ၵၼ်သဵင်ႈသဵင်ႈ။ ယႃႇပေမၼ်းမီးလွင်ႈတၢင်းထဝ်ႈ ႁႂ်ႈမၼ်းမိူၼ်ဢႃႇယုတိုၵ်ႉ 15 16 ၼႆၵူၺ်း ဢမ်ႇပဵၼ်လႆႈ။ ၵွပ်ႈပိူဝ်ႈဢမ်ႇပဵၼ်လႆႈၼႆ ဢၼ်ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃးၼႆႉ မၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႆႉၼႃႇ။ ပေႃးၵႂၢမ်းတႆးလူင်ၼႆႉ ပိူၼ်ႈႁွင်ႉဝႃႈၵိူင်း။ ပေႃးဝႃႈ တၢင်းၵႂၢမ်းတႆး တၢင်းပွတ်းဢွၵ်ႇၶူင်းၼႆႉ ႁွင်ႉဝႃႈ ၸၢႆႉၵေႃႈဝႃႈ လွင်ႈၼႆၵေႃႈဝႃႈ လႅမ်ၼႆၵေႃႈဝႃႈ မိူၼ်ၼင်ႇလိူၼ်ၼၼ်ႉ။ ဢၼ်ၼၼ်ႉ မၼ်းမိူၼ်ၵဝ်ႇ။ တူဝ်ႁဝ်းၼႆႉၵေႃႈ ဢသၢၵ်ႈႁဝ်းၼမ်မႃးၼႆၵေႃႈ တၢင်းထဝ်ႈၵေႃႈမႃးၸွမ်းဢႃႈ။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၼမ်မႃးလႄႈ မၼ်းတေၼုမ်ႇမႃးၵေႃႈ ဢမ်ႇၸႂ်ႈ။ ပေႃးထဝ်ႈမႃးယဝ်ႉၼႆလႄႈ ယေႃးၵႃႇႁဝ်းၼႆႉ တေထဝ်ႈၸွမ်းၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ၊ ယေႃးၵႃႇၵေႃႈ သမ်ႉၼမ်ၸွမ်း ဢမ်ႇၸႂ်ႈတေႁၢႆၸွမ်း ဢၼ်ႁဝ်းၵႄႇႁဝ်းထဝ်ႈၼႆႉ။ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ တိုၼ်းတေလႆႈတၢႆမၼ်းမႃး။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼႆႉဝႃႈ ဢၼ်ႁဝ်းလႆႈမႃးယုၵ်ႉၼၢမ်ႇၶၼ်ႇထႃႇ လႆႈမႃးၵိူတ်ႇမႃးထဝ်ႈမႃးပဵၼ်မႃးတၢႆၼႆႉ ႁဝ်းဢမ်ႇပေႃးၶႂ်ႈယုမ်ႇ။ ႁဝ်းၵေႃႈယင်းတိုၵ်ႉဝႃႈ ႁဝ်းၼုမ်ႇယူႇတိၵ်းတိၵ်း ၼႂ်းၸႂ်လိုၵ်ႉလိုၵ်ႉၼႆႉ ဢမ်ႇပႆႇယွမ်းထဝ်ႈ ဢမ်ႇပႆႇယွမ်းပဵၼ်ယၢင်ႇငၢႆႈငၢႆႈ ဢမ်ႇပႆႇၶႂ်ႈတၢႆငၢႆႈငၢႆႈ။ ၵွပ်ႈပိူဝ်ႈၼၼ်ၼႃႇ ဢၼ်မၼ်းႁၼ်ငၢႆႈႁၼ်ၽႂ်းၼႃႇၼႆႉ တီႈဢၼ်လူမ်းထူၺ်ႈၸႂ်ၼႆႉ မၼ်းၶဝ်ႈယဝ်ႉဢွၵ်ႇ ဢွၵ်ႇယဝ်ႉၶဝ်ႈ ပွင်းယဝ်ႉဝႅပ်ႇ ဝႅပ်ႇယဝ်ႉပွင်း တင်ႈတႄႇဢဝ်မႃးတႄႇပတိသၼ်ႇထေႇၼၼ်ႉ တေႃႇထိုင်မိူဝ်ႈလဵဝ်ဢႃႈ မၼ်းတိုၵ်ႉဢဝ်ၶဝ်ႈဢွၵ်ႇ တၢင်းမၼ်းတိၵ်းတိၵ်း။ ၵူၺ်းၵႃႈၵေႃႈယင်းလီဢႃႈ မၼ်းယင်းတိုၵ်ႉမီးလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ ပွင်ႇဝႃႈႁဝ်းဢမ်ႇပႆႇတၢႆတိူဝ်ႉမိူဝ်ႈလဵဝ်။ သင်ဝႃႈမၼ်းမီးၵေႃႈ ၵႂႃႇဢဝ် ၸၢတ်ႈၼႃႈ တေၵႂႃႇပဵၼ်သင်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈၼၼ် ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းမီးတႄႉပဵၼ်တႄႉ တီႈယင်းတိုၵ်ႉၵိုတ်းယူႇလႄႈ ဢမ်ႇပႆႇတၢႆ။ ပေႃးဝႃႈၼၼ် ၶၢဝ်းယၢမ်းဢၼ်ႁဝ်းယင်းတိုၵ်ႉမီးယူႇၼႆႉၵေႃႈ ႁဝ်းလူဝ်ႇၶတ်းၸႂ်ႁဵတ်းၵၢၼ်လီ ၵၢၼ်ထုၵ်ႇၵၢၼ်မႅၼ်ႈ ႁဵတ်းၵၢၼ်ပုၼ်ႈတႃႇတူဝ်ၸဝ်ႈၵဝ်ႇ တႃႇတေဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉၵေႃႈႁင်းမၼ်း ၼၼ်ႉၵေႃႈ တႃႇပုၼ်ႈတူဝ်ၸဝ်ႈၵဝ်ႇ တေပေႉတူဝ်ၵေႃႈႁင်းမၼ်း။ ပေႃးႁဝ်းႁူႉဢၼ်သၽႃႇဝပိူင်တႄႉ တီႈမၼ်းပဵၼ်ယူႇၼႆၸိုင် ႁဝ်းပိုင်ႈဢိင်တူဝ်ၸဝ်ႈၵဝ်ႇလႆႈ။ ၵွပ်ႈပိူဝ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉၼႆႉ ပေႃးတေဢဝ်လိုၵ်ႉလိုၵ်ႉဝႃႈၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵႃႉလူင်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်။ ဢၼ်ႁဝ်းႁၵ်ႉပိူၼ်ႈၼၼ်ႉဝႃႈၼၼ်ႉ လႅၼ်ဝႆႉၼၼ်ႉၵေႃႈ ပႅတ်ႉၵၼ်ၵူၺ်း။ ဢၼ်ႁၵ်ႉတႄႉတႄႉၼႆႉ ပဵၼ်တူဝ်ၸဝ်ႈၵဝ်ႇၼႆႉ ၸႂ်ၸဝ်ႈၵဝ်ႇၼႆႉ ႁၵ်ႉၼႃႇလိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁၵ်ႉၼႃႇလိူဝ်ပိူၼ်ႈၼၼ်ႉ တီႈပိုင်ႈၸဝ်ႈၵဝ်ႇၼႆႉ မီးယဝ်ႉႁႃႉၼႆ ႁဝ်းတေပိုင်ႈၵေႃႈဢမ်ႇလႆႈၼင်ႇၵဝ်ႇ။ ပိုင်ႈပိူၼ်ႈၼၼ်ႉ ပိုင်ႈပီႈၸဵပ်းတွင်ႉ ပိုင်ႈၼွင်ႉၸဵပ်းၸႂ်ၼၼ်ႉၼႃႇ ဢမ်ႇလႆႈ။ ပေႃးမိူဝ်ႈႁဝ်းယၢပ်ႇႁဝ်းၽိုတ်ႇမႃးၼႆႉ ႁဝ်းႁႃပိုင်ႈၵေႃႉလႂ် ပိုင်ႈဢိင်ၵေႃႉလႂ်ၵေႃႈဢမ်ႇလႆႈ။ တွင်ႉလုၵ်ႈႁဝ်းၵေႃႈ ယင်းဢမ်ႇပိုင်ႈဢိင်လႆႈ။ ပေႃးႁဝ်းပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈမႃးၼႆႉ ႁဝ်းမီးလုၵ်ႈၼမ် သၢမ်ၵေႃႉ ႁႃႈၵေႃႉ ၸဵတ်းၵေႃႉၼၼ်ႉလႄႈသင်ၼႆႉ ႁဝ်းမီးယူႇ။ မိူဝ်ႈႁဝ်းမီးဢုတ်ႉၸႃႇ ၶူဝ်းၶွင်ငိုၼ်းၶမ်းၼႆႉၵေႃႈ ၸႅၵ်ႇၽႄပၼ်ၶဝ်။ ၵူၺ်းၵႃႈ မၢင်ပွၵ်ႈၵေႃႈ ႁဝ်းဢမ်ႇၸႅၵ်ႇ ပဵင်းၵၼ်ၵေႃႈမီးၼႃႇ။ ဢၼ်ႁၵ်ႉၵေႃႈပၼ်ၼမ် ဢၼ်ပေႃးႁၵ်ႉၵေႃႈပၼ်ၵႄႇၼၼ်ႉၼႃႇ။ ၵူၺ်းၵႃႈ မိူဝ်ႈႁဝ်းပဵၼ်မႃးၼႆၸိုင်ၼႆႉ ၶဝ်ဢမ်ႇတေၶီႈၵႄႉၵၼ်ၼင်ႇၵဝ်ႇ။ မႄႈႁဝ်းပေႃႈႁဝ်းၼႆႉ ပၼ်ငိုၼ်းၵေႃႉၼႆႉၵေႃႉၼႆႉၼမ်လူး ၵေႃႉၼႆႉထုၵ်ႇလီမႃးလုမ်းလႃးတူၺ်းထိုင်ဢႃႈ။ ႁဵတ်းၵႂႃႇႁဵတ်းမႃးၼႆႉ ၼိင်ႈၵၼ်ၼေႃႈၼႃႇ ၵမ်းၼႆႉ။ ပေႃးဝၼ်းသွင်ဝၼ်းတႄႉ ဢမ်ႇပဵၼ်သင်၊ ဝူင်ႈသွင်ဝူင်ႈတႄႉ ဢမ်ႇပဵၼ်သင်၊ ပေႃးဢၢၼ်ႇႁူဝ်လိူၼ်ႁူဝ်ပီမႃးတႄႉၵေႃႈ ၵေႃႉလႂ်ၵေႃႈ ဢမ်ႇၶႂ်ႈၶၢမ်ႇဢႃႈ။ ပိူၼ်ႈတေပၢႆႈၵၼ်မူတ်း၊ ႁဵတ်းၵႂႃႇႁဵတ်းမႃး ပီႈၼွင်ႉၵေႃႈ ၽိတ်းၵၼ်ဢႃႈ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းတေပိုင်ႈလုၵ်ႈလၢင်းတႄႉတႄႉၵေႃႈ ဢမ်ႇပိုင်ႈလႆႈ၊ တေပိုင်ႈၽူဝ်ပိုင်ႈမေးတႄႉတႄႉၵေႃႈ ဢမ်ႇပိုင်ႈလႆႈ၊ တေပိုင်ႈဢုတ်ႉၸႃႇ ၶူဝ်းၶွင်ငိုၼ်းၶမ်း တီႈႁဝ်းမီးယူႇၼၼ်ႉၼႆၵေႃႈ ဢမ်ႇပိုင်ႈလႆႈ။ တေမီးသင် တႃႇတေပိုင်ႈလႆႈ။ သင်ဝႃႈ မၼ်းပိုင်ႈလႆႈတႄႉ မၼ်းၸွႆႈလႆႈတႄႉၼႆၸိုင် ဢၼ်ပိူၼ်ႈမီးငိုၼ်းမီးၶမ်း ဢၼ်ပိူၼ်ႈပဵၼ်ၶုၼ်ႁေႃၶမ်း ဢၼ်ပိူၼ်ႈပဵၼ်ၸဝ်ႈပဵၼ်ၶုၼ်ၼႆ ၶဝ်ဢမ်ႇၶႂ်ႈတၢႆၼႃႇ။ ပေႃးမၼ်းမီးၼႆတႄႉၵေႃႈ ယႃႈယႃဢမ်ႇတၢႆၼႆ ၶဝ်ၶႂ်ႈသိုဝ်ႉဢႃႈ ၶဝ်တေဢဝ်ဢႃႈ။ ပေႃးဢဝ်ယွၼ်းလႃးလႃး သိုဝ်ႉလႃးလႃး ဢမ်ႇပၼ် ၶဝ်တေတိုၵ်းဢဝ်ဢႃႈ ယႃႈယႃဢမ်ႇတၢႆၼႃႇ။ ၶဝ်တေၵႂႃႇႁႃၸူၼ်ဢဝ် တိုၵ်းဢဝ် တေႃႇသူႈဢဝ်ဢႃႈ။ ၵွပ်ႈပိူဝ်ႈသင် သင်ႇၶႃႇရတြႃး ဝႃႈၼႆ မၼ်းတိုၼ်းမၼ်ႈၵိုမ်း ဢမ်ႇမီးၽႂ်လွတ်ႈလႆႈ လွင်ႈတၢင်းတၢႆၼႆႉ တၢင်းၼႃႈၼႆႉ လိူဝ်သေတၢႆၼႆႉ ဢမ်ႇမီးဢၼ်လႂ်။ ၵွပ်ႈပိူဝ်ႈၼၼ် ၵူၼ်းႁဝ်းၼႂ်းလူၵ်ႈလေႃးၵႃႉလူင်ၼႆႉ ႁဝ်းၵိူတ်ႇမႃးယဝ်ႉၼႆၸိုင်ၼႆႉ ႁူႉဝႃႈၵိူတ်ႇမႃးတၢင်းလင်ၼၼ်ႉ ႁဝ်းပဵၼ်သင်မႃးၼႆႉ ၵွပ်ႈပိူဝ်ႈႁဝ်းလႆႈၵိူတ်ႇမႃး တၢင်းၼႃႈၼၼ်ႉလူးၼႆႉ ႁဝ်းတိုၼ်းတေလႆႈတၢႆမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢႃႇယုဢသၢၵ်ႈႁဝ်းၼႆႉ မၼ်းတေယူႇလႆႈမွၵ်ႈၵႃႈႁိုဝ်ၼႆႉ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးဢွၼ်ၵၼ်ႁဵတ်းၵျၢင်ႉတိုဝ်းၵမ်တြႃးၼႆႉ ဝိပသ်သၼႃႇဢၼ်ဝႃႈၼၼ်ႉ ႁူႉဢၼ်သၽေႃးပိူင်တႄႉ တီႈဢၼ်မၼ်းပဵၼ်ယူႇ ယွမ်းႁပ်ႉလႆႈသၽေႃးပိူင်တႄႉ။ ဢမ်ႇၸႂ်ႈဝႃႈ ႁဝ်းတေလႆႈႁွင်ႉႁႆႈႁႃၵေႃႉၼႆႉၵေႃႉၼၼ်ႉ ဝွၼ်းၶေႃတိူင်ႇႁႃၵေႃႉၼႆႉၵေႃႉၼၼ်ႉလႄႈ တေမႃးၸွႆႈႁဝ်းႁႃႉၼႆ မၼ်းဢမ်ႇၸွႆႈလႆႈၼင်ႇၵဝ်ႇ။ လိူဝ်သေတူဝ်ၸဝ်ႈၵဝ်ႇၵူၺ်း တေလႆႈၸွႆႈတူဝ်ၸဝ်ႈၵဝ်ႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼၼ်ႉၼႃႇ မီးတူဝ်ၸဝ်ႈၵဝ်ႇၵူၺ်းဝႃႈ တေလႆႈပဵၼ်တီႈဢၼ်ပိုင်ႈဢိင်ၵိူဝ်းလီလႆႈတႄႉၼၼ်ႉ။ ၵွပ်ႈပိူဝ်ႈၼၼ် ၼႂ်းတႃႇတေပိုင်ႈဢိင်တူဝ်ၸဝ်ႈၵဝ်ႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈပေႃးမၼ်းႁူႉႁၼ်သၽေႃးတြႃးၼႆၸိုင် မၼ်းၵေႃႈဝႃႈ မိူဝ်ႈဢၼ်ယင်းတိုၵ်ႉၵႂႃႇလႆႈပႆလႆႈတႄႉၼႆၵေႃႈ ၵဝ်မီးငိုၼ်းယူႇၼေႃႈ ၵဝ်ၵႂႃႇႁင်းၵူၺ်းၵေႃႈလႆႈ ၵဝ်ၵႂႃႇယႃႈႁင်းၵူၺ်းၵေႃႈလႆႈ ၵဝ်ၵႂႃႇႁႃၵိၼ်သင်ၵေႃႈလႆႈဢႃႈ။ ၵူၺ်းၵႃႈ ပေႃးမိူဝ်ႈမၼ်းၵႂႃႇလႆႈတႄႉ ၸႂ်ႈယူႇၵူၺ်းၼႆ ပေႃးမၼ်းၵႂႃႇလႆႈမႃးၼေႃႈ တေႁဵတ်းႁိုဝ် တၢႆၵေႃႈသမ်ႉတၢႆၼေႃႈ တေႁဵတ်းႁိုဝ် ႁဝ်းတေပိုင်ႈဢိင်သင်လႆႈတႄႉၼႆ။ ၵွပ်ႈပိူဝ်ႈၼၼ် ၼႂ်းထိုင်တီႈၵမ်းလိုၼ်းသုတ်းမႃးၼႆႉ လိူဝ်သေတြႃးၼႆႉ ဢမ်ႇမီးတီႈပိုင်ႈၵိူဝ်းလီသင်လႆႈတႄႉ။ လိူဝ်သေလႄႈ လူဝ်ႇမေႃဝႆႉဝၢင်းၸႂ်ၵူၺ်း ဢၼ်တေပဵၼ်တီႈပိုင်ႈဢိင်ၵမ်းလိုၼ်းသုတ်းၼႆႉ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈ ၼိုင်ႈ ႁဝ်းမႃးႁႃယႃႈယႃဢမ်ႇတၢႆ။ ပေႃးပဵၼ်မဵဝ်းယႃႈယႃၵေႃႈ ပဵၼ်ယႃႈယႃဢမ်ႇတၢႆ။ ယႃႈယႃဢမ်ႇတၢႆၼႆႉ ႁွင်ႉဝႃႈသင် ယႃႈယႃဢမတ။ ယႃႈယႃဢမတၼၼ်ႉ သမ်ႉပဵၼ်သင် ပဵၼ်ဢၼတ်ႉတ။ ဢၼတ်ႉတၼႆႉ ပဵၼ်ယႃႈယႃဢမ်ႇတၢႆ။ ပေႃးမဵဝ်းႁႃငိုၼ်းႁႃၶမ်းၼႆၵေႃႈ ႁဝ်းမႃးႁႃယတၼႃႇ ၵႅဝ်ႈမျၢတ်ႈသၢမ်ပိူင်သၢမ်ပႃး။ ယတၼႃႇ တီႈဢၼ်မၼ်းမီးဝႆႉ တီႈမၢၵ်ႇလမ်းႁူဝ်ၸႂ်ႁဝ်းယဝ်ႉၼႆၸိုင် ဢမ်ႇမီးၽႂ်ၸၢင်ႈမႃးလၵ်ႉ ဢမ်ႇမီးၽႂ်ၸၢင်ႈမႃးၸူၼ် ဢမ်ႇၸႂ်ႈမီးၽႂ်ၸၢင်ႈမႃးယႃႉမႃးၵဝ်း ဢမ်ႇမီးၽႂ်ၸၢင်ႈမႃးၶေႃမႃးယွၼ်းလႆႈ။ ယတၼႃႇၼႆႉၼႆႉ မၼ်းဢမ်ႇပဵၼ်ၽေးပဵၼ်ၽႆး။ မၼ်းယူႇၼႂ်းမၢၵ်ႇလမ်းႁူဝ်ၸႂ်ႁဝ်းဝႆႉယူႇသေႇသေႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်တီႈႁဝ်းမႃးႁဵတ်းယူႇ ၵျၢင်ႉယူႇ ၵမ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈလႄႈ ၼိပ်ႉၸၵ်းဢမ်ႇၸႂ်ႈ တဵၵ်းတဵင်ၵၼ်ဢမ်ႇၸႂ်ႈ။ မိူၼ်ၼင်ႇႁဝ်းမႃးၽိုၵ်းတူဝ်ၽိုၵ်းၸႂ်ႁင်းမၼ်း ၽိုၵ်းတူဝ်ၽႂ်ၸႂ်မၼ်းၼႃႇ မိူၼ်ၼင်ႇႁဝ်းၶဝ်ႈၶွတ်ႉဢၼ်ဝႃႈၼၼ်ႉ ၶဝ်ႈဢထိထၢၼ်ႇၼၼ်ႉၼႃႇ ပေႃးပွင်ႇဝႃႈ ၶွတ်ႉဢၼ်ဝႃႈၼၼ်ႉ ၶဝ်ႈဢထိထၢၼ်ႇၼၼ်ႉ ပိူၼ်ႈၵေႃႈမီးယူႇလူး ၵႂႃႇဢွၵ်ႇၵမ်လင်းၵၢႆႁႃႉ ဢွၵ်ႇၸၢမ်းမႃႇယေးႁႃႉ ၵႂႃႇႁႃမေႃယႃယႃႁႃႉၼႆၵေႃႈ ပိူၼ်ႈၵေႃႈၶဝ်ႈၶွတ်ႉၼင်ႇၵဝ်ႇ လၢႆၶွတ်ႉလႃႇၼႆ ၶွတ်ႉၼိုင်ႈလၢႆပွၵ်ႈလႃႇၼႆ ပိူၼ်ႈလႆႈသိုဝ်ႉၶဝ်ႈၵၼ်ၼင်ႇၵဝ်ႇ မိူင်းပိူၼ်ႈတႄႉ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈၶႂ်ႈႁႂ်ႈပၢႆးယူႇလီၼၼ်ႉ မၼ်းလီၼၼ်ႉၼႃႇ ပၢႆးယူႇလီတင်းတူဝ်လႄႈသင် ပၢႆးယူႇလီတင်းၸႂ်လႄႈသင်ၼႆ။ မိူၼ်ႁဝ်းမႃးၶဝ်ႈတြႃးယူႇၼႆႉၼႆၵေႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆၸိုင် ၽြႃးပဵၼ်ၸဝ်ႈႁဝ်း ပေႃးပုၵ်ႇဝႆႉယဝ်ႉဢႃႈ တူၼ်ႈမႆႉတႄႉ မၼ်းၵေႃႈသုၵ်းလီမၢၵ်ႈလီယဝ်ႉဢႃႈ။ ႁဝ်းယင်းလူဝ်ႇမီးၼႃႈတီႈပုၼ်ႈၽွၼ်း တႃႇတေလုမ်းလႃးလႄႈ ၶိုၼ်ႈဝိတ်းဢဝ်ဝႆႉ မၼ်းၸႂ်ႈပဵၼ်ဢၼ်ယၢပ်ႇသင်ၼႆဢိတ်း။ ၵွပ်ႈပိူဝ်ႈၼၼ်ၼႆ ငၢႆႈလိူဝ်သေဢၼ်ႁဝ်းတေႁဵတ်းၼႆႉၵေႃႈ ဢမ်ႇမီးယၢင်ႇၼၼ်ၶႃႈ။ ၵွပ်ႈပိူဝ်ႈၼၼ်ၼႆ ယႃႇပေဝူၼ်ႉဝႃႈမၼ်းယၢပ်ႇ ပေႃးႁဵတ်းတႄႉမၼ်းယၢပ်ႇ တေဝႃႈယၢပ်ႇၵေႃႈမၼ်းယၢပ်ႇ တေဝႃႈငၢႆႈႁႃႉၼႆၵေႃႈမၼ်းငၢႆႈ ပေႃးဢမ်ႇႁဵတ်းတႄႉတႄႉၵေႃႈဢမ်ႇငၢႆႈၼင်ႇၵဝ်ႇ ပေႃးႁဵတ်းတႄႉတႄႉၵေႃႈမၼ်းယၢပ်ႇၼင်ႇၵဝ်ႇ။ ၽြႃးပဵၼ်ၸဝ်ႈၶဝ် ပၸ်ႉၸေႇၵပုတ်ႉထၶဝ်ၸဝ်ႈ ၸဝ်ႈရႁၢၼ်းတႃႇၶဝ်ၵေႃႈ ဢရိယႃႇၶဝ်ၸဝ်ႈၼႆႉၵေႃႈ ပိူၼ်ႈၵေႃႈပဵၼ်ၵူၼ်းမိူၼ်ႁဝ်းၼႆႉ မီးသွင်ၶႃ သွင်မိုဝ်း မီးတူဝ်ၼိုင်ႈပွတ်း မီးႁူဝ်ၼိုင်ႈပွတ်းမိူၼ်ၵၼ်ၼႆႉ မီးၸႂ်မိူၼ်ၵၼ်ၼႆႉ ပိူၼ်ႈၵေႃႈယင်းႁဵတ်းလႆႈ။ ႁဝ်းၵေႃႈႁဵတ်းလႆႈၼင်ႇၵဝ်ႇၶႃႈ ႁဝ်းၵေႃႈပဵၼ်ၵူၼ်း။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးပဵၼ်ၵႃႈၶၼ်ၵူၼ်းၼႆႉ လႆႈဝႃႈ မၼ်းလႆႈဢလၢင်းမႃးၼႆႉ လီလီတဵမ်တဵမ်ထူၼ်ႈထူၼ်ႈယဝ်ႉဢႃႈ။ ဢၼ်မၢၵ်ႈမီးလီပဵၼ်ၼၼ်ႉ ၼၼ်ႉပဵၼ်ၵၢမ်ႇၽႂ်ၵၢမ်ႇမၼ်းၼၼ်ႉၼႃႇ။ မၢင်ပွၵ်ႈ ပေႃႈမႄႈႁဝ်းမီး ပေႃးႁဝ်းမႃးၵိူတ်ႇ ပေႃႈမႄႈသမ်ႉၽၢၼ်ပႅတ်ႈ ၼၼ်ႉမၼ်းၸႂ်ႈၵၢမ်ႇႁဝ်းဢႃႈ ၵၢမ်ႇႁဝ်းဢမ်ႇလီ။ မၢင်ပွၵ်ႈ ပေႃႈမႄႈႁဝ်းဢမ်ႇမီးၼႆ ပေႃးႁဝ်းမႃးၵိူတ်ႇၼႆ ပေႃႈမႄႈႁဝ်းသမ်ႉမီးမႃး ႁဝ်းၵေႃႈသမ်ႉမီးမႃးၼႆ ၼၼ်ႉမၼ်းပဵၼ်ၵၢမ်ႇလီၶွင်ႁဝ်းၼႃႇ။ ၵူၺ်းၵႃႈ လွင်ႈၵၢမ်ႇၼၼ်ႉၼႆတႄႉၵေႃႈ ပဵၼ်ထႅင်ႈလွင်ႈၼိုင်ႈ။ ၵူၺ်းၵႃႈ လွင်ႈတၢင်းဢၼ်ႁဝ်းလႆႈမႃးယုမ်ႇၼမ်ၶၼ်ႇထႃႇမိူၼ်ၵၼ် မီးႁူ မီးတႃ မီးႁူလင် မီးသူပ်း မီးတူဝ် မီးၸႂ် မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၼႆ ပွင်ႇဝႃႈ ဢလၢင်းႁဝ်းၼႆႉ မၼ်းလႆႈတဵမ်ထူၼ်ႈဢႃႈ။ ဢၼ်ၼႆႉ မၼ်းမီးၵႃႈမီးၶၼ်လိူဝ်ပိူၼ်ႈ။ ၵွပ်ႈပိူဝ်ႈၼၼ်ၼႆ ဢၼ်ႁဝ်းတေႁူႉဢၼ်သၽေႃး တႃႇတေပိုင်ႈဢိင်တူဝ်ၸဝ်ႈၵဝ်ႇလႆႈၼၼ်ႉၼႆၵေႃႈ တေလႆႈႁူႉၸၵ်းသဵတ်ႈၸႃႇတြႃး တီႈဢၼ်မၼ်းယူႇၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ တီႈၽြႃးပဵၼ်ၸဝ်ႈႁဝ်းဝႃႈ တုၵ်ႉၶတင်းမူတ်းတင်းသဵင်ႈ ဢၼ်ႁွင်ႉဝႃႈ တုၵ်ႉၶသဵတ်ႈၸႃႇၼၼ်ႉၼႆ ပေႃးတေဢဝ်တၢင်းၼွၵ်ႈဝႃႈၼၼ်ႉ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ။ ၵၢၼ်ၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ပဵၼ်တုၵ်ႉၶ၊ ထဝ်ႈမႃးၼႆၵေႃႈ ပဵၼ်တုၵ်ႉၶ၊ ၸဵပ်းမႆႈၶႆႈၼၢဝ်မႃးၵေႃႈ ပဵၼ်တုၵ်ႉၶ၊ တၢႆၼႆၵေႃႈ ပဵၼ်တုၵ်ႉၶ၊ သမ်ႉလႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶ၊ သမ်ႉလႆႈယူႇၸမ်ႁိမ်းႁွမ်းၵူၼ်း တီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ၵိူတ်ႇပဵၼ်တုၵ်ႉၶၸိူင်ႉႁိုဝ်ၼႆ မၼ်းယူႇၼႂ်းၶၢဝ်းတၢင်းတွင်ႉမႄႈ 9 လိူၼ် 10 လိူၼ် လုမ်းလုမ်းလူး။ မၼ်းတေတုၵ်ႉၶ ပေႃးၵိူတ်ႇၼၼ်ႉ ၼွၼ်းၶူတ်ႉၶူၺ်ႇဝႆႉၵူၺ်း။ ထိုင်တီႈဢွၵ်ႇမႃး ႁူၵေႃႈလီ တႃၵေႃႈလီ ၶႃၵေႃႈလီ မိုဝ်းၵေႃႈလီ ၼင်ႇၵဝ်ႇ၊ ဢမ်ႇႁၵ်း ဢမ်ႇငွႆႈ ဢမ်ႇမွတ်ႇ ဢမ်ႇၼူၵ်ႇ ဢမ်ႇဢႃႉ ၼင်ႇၵဝ်ႇ။ သင်ဝႃႈ မၼ်းတေပုတ်းတေၶၢတ်ႇၼႆ မၼ်းပုတ်းၶၢတ်ႇ တင်ႈတႄႇယူႇၼႂ်းတွင်ႉႁဝ်း။ သင်ဝႃႈ ဢၼ်ႁဝ်းမႃးၼင်ႈတြႃးၼႆႉ 2 ၸူဝ်ႈမူင်းၵူၺ်းၼႆ မၼ်းၶႃႈလႃႇႁႃႉ။ ပေႃးတေၵႂႃႇတႅၵ်ႈၼိူဝ်ႉ ႁဝ်းယူႇၼႂ်းတွင်ႉၼႆႉ 9 လိူၼ် 10 လိူၼ်ၼႆႉ မၼ်းၵေႃႈႁိုဝ်လႃႇၼၼ်ႉ ၶႅၼ်းယၢပ်ႇဝႃႈယၢပ်ႇဢႃႉ။ ၼၼ်ႉၼႃႇ ၽႂ်ၵိူတ်ႇၼႆႉ တုၵ်ႉၶပေႃးတၢၼ်ႇၼၼ်ႉၼႃႇ။ ၼႂ်းၶၢဝ်းတၢင်းၶွင် 9 လိူၼ် 10 လိူၼ်ၼႆႉ ၵူၼ်းႁဝ်းၵမ်ႈၼမ်ၼႆႉ မၼ်းၵူဝ်တၢႆ ၵူၺ်းၵႃႈ သမ်ႉဢမ်ႇၵူဝ်ၵိူတ်ႇ။ ဢၼ်ၵိူတ်ႇၼႆႉ တုၵ်ႉၶလိူဝ်တၢႆ မၼ်းဢမ်ႇပွင်ႇၼႆႉ။ ၽြႃးပဵၼ်ၸဝ်ႈဝႃႈ ၵၢၼ်ၵိူတ်ႇၵေႃႈ ပဵၼ်တုၵ်ႉၶၼႃႇ၊ ယႃႇပေၶႂ်ႈၵိူတ်ႇထႅင်ႈယဝ်ႉၼႆ။ ၵၢၼ်ထဝ်ႈၼၼ်ႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ၵမ်ႈၼမ် ႁဝ်းတေပွင်ႇဝႃႈ ၵူၼ်းထဝ်ႈၼႆႉ 60 70 ၸိုင် ပိူၼ်ႈၸင်ႇတေႁွင်ႉထဝ်ႈ ဢမ်ႇၸႂ်ႈ။ ၵူၼ်းၵိူတ်ႇမႃးဝၼ်းၼိုင်ႈၵေႃႈ ထဝ်ႈယဝ်ႉ ထဝ်ႈလိူဝ်ဢၼ်ၵူၼ်းယူႇၼႂ်းတွင်ႉၼႃႇ။ ၵွပ်ႈပိူဝ်ႈသင်တုၵ်ႉၶလႃႇ လုၵ်ႈဢွၼ်ႇၼႃႇ မၼ်းၼွၼ်းငၢႆႈလႄႈ ၶွမ်ႈၵေႃႈဢမ်ႇၸၢင်ႈၶွမ်ႈၼၼ်ႉၼႃႇ။ မိူဝ်ႈၶႂ်ႈၵိၼ်ၵႃႈၼႃႇ ႁွင်ႉႁႆႈ၊ ပေႃးၵိၼ်ယဝ်ႉ ၶီႈယဝ်ႉ မၼ်းယူႇယၢပ်ႇယဝ်ႉၵေႃႈ ႁွင်ႉႁႆႈဢႃႈ။ ဢမ်ႇမီးၽႂ်ပိၼ်ႇပၼ်၊ မၼ်းၵေႃႈဢမ်ႇၸၢင်ႈပိၼ်ႇပၼ်ႁင်းၵူၺ်း ပေႃးပိူၼ်ႈပိၼ်ႇပၼ်ၵေႃႈ။ ၵွပ်ႈပိူဝ်ႈၼၼ် ပဵၼ်လုၵ်ႈဢွၼ်ႇၵေႃႈ တုၵ်ႉၶမိူၼ်ၼင်ႇပဵၼ်လုၵ်ႈဢွၼ်ႇ၊ တေႃႇထိုင်ယႂ်ႇမႃး 10 ဝၼ်း 20 ဝၼ်း 30 1 လိူၼ် 2 လိူၼ်မႃးၼႆႉ ၽိုၵ်းၶွမ်ႈ ၵႃႈၸူဝ်ႈတေၶွမ်ႈလႆႈၵေႃႈ ဢမ်ႇငၢႆႈငၢႆႈ၊ မၼ်းဢမ်ႇၸႂ်ႈၵိုင်ႉၵၢင်ႉတေၶွမ်ႈလႆႈၵမ်းလဵဝ်၊ ၽိုၵ်းတႄႉၽိုၵ်းၼႃႈၵွၼ်ႇ တေၶွမ်ႈၵႂႃႇၶွမ်ႈမႃးၼႆ။ ပေႃးၶွမ်ႈလႆႈယဝ်ႉၼႆ သမ်ႉတေလႆႈၽိုၵ်းၵၢၼ်းထႅင်ႈ၊ ပေႃးၽိုၵ်းၵၢၼ်းလႆႈယဝ်ႉၼႆ သမ်ႉတေလႆႈၽိုၵ်းယၢင်ႈၽိုၵ်းပႆ၊ ပေႃးၽိုၵ်းယၢင်ႈၽိုၵ်းပႆလႆႈယဝ်ႉၼႆ သမ်ႉတေလႆႈၽိုၵ်းဢုပ်ႇၽိုၵ်းလၢတ်ႈထႅင်ႈ၊ ထိုင်တီႈယႂ်ႇမႃးၵႃႈသုင်မႃး ထုၵ်ႇလီႁၢမ်ႈႁဵၼ်းလိၵ်ႈလၢႆးၼႆၵေႃႈ ပေႃႈမႄႈၵေႃႈ သမ်ႉတေလႆႈသူင်ႇပၼ်ၵႂႃႇႁဵၼ်း။ တူဝ်ၸဝ်ႈၵဝ်ႇၵေႃႈ ၶႂ်ႈလႆႈၶွင်ဢၼ်မဵဝ်းလုၵ်ႈဢွၼ်ႇ ၶႂ်ႈလႆႈၶႂ်ႈလဵၼ်ႈၼၼ်ႉၼႃႇ၊ ပေႃးဢမ်ႇလႆႈၼႆၵေႃႈ သမ်ႉႁႆႈ ၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ထိုင်တီႈပဵၼ်ဝၢဝ်ႇပဵၼ်သၢဝ်မႃးၼႆၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၼင်ႇၵဝ်ႇ။ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်ၸိူင်ႉႁိုဝ်ၼႆ မိူဝ်ႈဢမ်ႇပႆႇလႆႈၵၼ်တိူဝ်ႉၵေႃႈ ၶႂ်ႈလႆႈၼၼ်ႉၼႃႇ။ ပေႃးပေႃႈမႄႈႁဝ်းၸိူၵ်ႈၼိုင်ႈ ၸိူၵ်ႈၵေႃႉၼိုင်ႈ လုၵ်ႈႁဝ်းသမ်ႉၶႂ်ႈလႆႈၵေႃႉၼိုင်ႈၼၼ်ႉၼႃႇ၊ လုၵ်ႈႁဝ်းၸိူၵ်ႈၵေႃႉၼိုင်ႈ ပေႃႈမႄႈႁဝ်းသမ်ႉၶႂ်ႈလႆႈၵေႃႉၼိုင်ႈ။ ၵမ်းၸၢပ်ႈလႅပ်ႈ မိူဝ်ႈၵူႈပွၵ်ႈပိူၼ်ႈဝႃႈ မႃႉလေႃးဢမ်ႇပဵၼ်ၸႂ်ၶႄႇ လုၵ်ႈလၢင်းဢမ်ႇပဵၼ်ၸႂ်ပေႃႈမႄႈၵေႃႈဝႃႈ၊ မႃႉလေႃးဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈၼႆၵေႃႈဝႃႈ။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉ မၼ်းဢမ်ႇၸႂ်ႈၵေႃႉလဵဝ်လူး။ မိူဝ်ႈယူႇၵေႃႉလဵဝ် ယူႇၸွမ်းပေႃႈမႄႈတႄႉၵေႃႈ ၶႂ်ႈယူႇၸိူင်ႉႁိုဝ် ၶႂ်ႈၵိၼ်ၸိူင်ႉႁိုဝ် ၶႂ်ႈၼွၼ်းၸိူင်ႉႁိုဝ်ၵေႃႈ လႆႈမူတ်းဢႃႈ။ ဝႃႈၵေႃႈဝႃႈၸိူင်ႉၼၼ်ၵူၺ်း ဢဝ်ပေႃႈမႄႈ။ မၢင်ပွၵ်ႈ ပေႃႈမႄႈဢမ်ႇႁတ်းလၢတ်ႈၵွၼ်ႇၼႃႇ၊ မိူဝ်ႈဢမ်ႇႁဵတ်းၵၢၼ်ၼၼ်ႉ မိူဝ်ႈဢမ်ႇၵႂႃႇၼႆႉ ဢမ်ႇႁတ်းဝႃႈႁတ်းထႃႈၵွၼ်ႇၼႃႇ။ ပေႃးလုၵ်ႈယူႇဝႆႉၵေႃႈ ဢမ်ႇၵႂႃႇဢႅဝ်ႇၵေႃႈယဝ်ႉဢႃႈ။ ပေႃးၵႂႃႇဢႅဝ်ႇၼႆႉ ပဵၼ်ဢၼ်မႆႈၸႂ်လူးၼေႃႈ၊ ဢႅဝ်ႇၵၢင်ၶမ်ႈၵၢင်ၶိုၼ်းၼၼ်ႉၼႃႇ။ ပေႃးပွၵ်ႈမႃးၼႆႉ ၵၢင်ဝၼ်းသမ်ႉၼွၼ်း ၵၢင်ၶိုၼ်းသမ်ႉဢႅဝ်ႇၼႆႉ မၼ်းပဵၼ်တၢင်းမႆႈပေႃႈမႄႈၼင်ႇၵဝ်ႇဢႃႈ။ ၵူၺ်းၵႃႈ ပေႃးယူႇယူႇလႄႈ ဢမ်ႇၵႂႃႇဢႅဝ်ႇၵႂႃႇသင်ၵေႃႈ ပေႃႈမႄႈၵေႃႈ ဢမ်ႇဝႃႈၼင်ႇၵဝ်ႇ၊ တေဝႃႈၼမ်ၵေႃႈ ဝႃႈၵႄႇဝႆႉၼင်ႇၵဝ်ႇ။ ပေႃးယူႇၸွမ်းပေႃႈၸွမ်းမႄႈ ပေႃးဢမ်ႇမီးၼႃႈႁေႃတေႃႇႁိူၼ်းတႄႉၵေႃႈ ယူႇၵႃႈႁိုဝ်ၵေႃႈ ပေႃႈမႄႈၵေႃႈ ၸိူဝ်းၵေႃႈပဵၼ်ပေႃႈမႄႈယူႇၼႃႇ၊ ၸိူဝ်းၵေႃႈပဵၼ်လုၵ်ႈလၢင်းယူႇ။ ၵူၺ်းၵႃႈ ပေႃးတႄႇၼႃႈႁေႃတေႃႇႁိူၼ်းမႃးၼႆႉ မီးၽူဝ်မီးမေးမႃး ဢမ်ႇၸႂ်ႈဢႃႈ။ ပေႃးႁဝ်းပဵၼ်မႄႈယိင်း ၵႂႃႇႁဵတ်းပႂ်ႉပိူၼ်ႈ၊ ပေႃးႁဝ်းၶၢၼ်ႉဢဝ်ပိူၼ်ႈၸင်းႁဝ်းဢႃႈ၊ ႁဝ်းပဵၼ်ၶူၺ်ပိူၼ်ႈ ႁဝ်းၵႂႃႇႁဵတ်း၊ ႁဝ်းပဵၼ်ၵူၼ်းၸၢႆး ႁဝ်းၵႂႃႇႁဵတ်းၶူၺ်ပိူၼ်ႈၵေႃႈ ပေႃးႁဝ်းၶၢၼ်ႉဢဝ်ပိူၼ်ႈၸင်းႁဝ်းဢႃႈ။ ဢမ်ႇၸႂ်ႈၵေႃႉလဵဝ်ဢႃႈ၊ ဢမ်ႇၸႂ်ႈလၢႆလၢႆၵေႃႉလူး သွင်ၵေႃႉၼႃႇ။ ၵေႃႈၼႆ ပေႃးယူႇယူႇမႃးၼႆ သမ်ႉၶီႈၽိတ်းၵၼ်ၼႃႇ၊ ပေႃးႁိုင်ပဵၼ်ႁိုင်မႃး ပေႃးဢမ်ႇမီးလုၵ်ႈၵေႃႈ သမ်ႉၸၢင်ႈမေႃၽိတ်းမေႃထဵင်ၵၼ်။ ပေႃးမီးလုၵ်ႈၼႆ တေသၢမ်းသၢႆ တေၶႅၼ်းယူႇ။ ထိုင်တီႈမီးလုၵ်ႈမီးလၢင်းၼႃႇ ၵမ်းၼႆႉ။ ၵေႃႈၼႆ မၼ်းဢမ်ႇၸႂ်ႈၵေႃႉလဵဝ်လူး၊ လၢႆလၢႆၵေႃႉ လၢႆလၢႆသူပ်းဢႃႈၼႃႇ။ ၵွပ်ႈပိူဝ်ႈလႆႈ ၵေႃႈၵႃႈတေလႆႈႁဵတ်းဢဝ် ၵၢၼ်ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်။ မၼ်းဢမ်ႇၸႂ်ႈၵေႃႉလဵဝ် ဢမ်ႇၸႂ်ႈလဵင်ႉၵေႃႉလဵဝ်လူးၼႆႉ၊ လၢႆလၢႆၵေႃႉ လၢႆလၢႆသူပ်းဢႃႈၼႃႇ။ ၵေႃႈတုၵ်ႉၶ။ ၵၢၼ်တႄႇၼႃႈႁေႃတေႃႇႁိူၼ်းၼႆႉ ဢမ်ႇငၢႆႈငၢႆႈၼင်ႇၵဝ်ႇ။ ပေႃးပဵၼ်ၼၼ်မႃး ထိုင်တီႈထဝ်ႈတီႈၵႄႇမႃး ဢသၢၵ်ႈၼမ်ယႂ်ႇၶိုၼ်ႈမႃးယဝ်ႉၼႆၵေႃႈ 60 70 50 60 70 လိူဝ်လိူဝ်မႃးၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႇ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းမႃးၼႃႇ။ မၢင်ပွၵ်ႈၼႆႉ လဵင်ႉလုၵ်ႈၵေႃႈ ဢမ်ႇၵႃးလဵင်ႉလၢၼ် လဵင်ႉလၢၼ်ယဝ်ႉ ဢမ်ႇၵႃးလဵင်ႉလႅၼ်ထႅင်ႈၼႃႇ။ ၵူၼ်းထဝ်ႈၵေႃႈ တုၵ်ႉၶၼၼ်ႉ တေႁဵတ်းၵၢၼ်တၢင်းလီၼိုင်ႈပွၵ်ႈၵေႃႈ ပေႃးဢမ်ႇတၼ်းႁဵတ်းပွၵ်ႈၼၼ်ႉ။ ပေႃးဢမ်ႇမေႃဝႆႉဝၢင်းၸႂ်ၼႆၵေႃႈ မၼ်းပဵၼ်ၸိူင်ႉၼၼ်ပႅတ်ႈဢႃႈ။ တီႈတႄႉမၼ်းၼႆႉ မၼ်းမီးတီႈႁဝ်းၽိူဝ်ႇလုၵ်ႈလၢင်းၼႆႉ ပေႃးဢဝ်ၸႂ်ပူၼ်ႉတီႈၼႃႇၼႆၵေႃႈ ပေႃးႁၵ်ႉပူၼ်ႉတီႈၼႃႇ ဢမ်ႇၶႂ်ႈၽၢတ်ႇၵႂႃႇတၢင်းလႂ် ဢမ်ႇၶႂ်ႈၵႂႃႇႁႂ်ႈႁၢမ်ႈႁႂ်ႈႁဵၼ်း ဢမ်ႇၶႂ်ႈၵႂႃႇႁႂ်ႈမီးပိၺ်ႇၺႃႇတၢင်းႁူႉတၢင်းမေႃၼႆၵေႃႈ ႁဝ်းတေတုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈၶဝ်ဢမ်ႇမေႃသင်လူး ဢမ်ႇၸၢင်ႈႁဵတ်းၵၢၼ်သင်ၼႃႇ။ ပေႃးပဵၼ်ၼင်ႇၼၼ် ပေႃႈမႄႈတုၵ်ႉၶလႄႈ လႆႈမႆႈၸႂ်ယွၼ်ႉၼႃႇ။ လဵင်ႉဢမ်ႇပေႉတူဝ်ၵေႃႈယၢပ်ႇဢႃႈ။ မီးလုၵ်ႈၵေႃႈ ဢမ်ႇမေႃလုမ်းလႃးလုၵ်ႈ၊ မီးလၢၼ်ၵေႃႈ ဢမ်ႇမေႃလုမ်းလႃးလၢၼ်၊ သမ်ႉတူၵ်းၵူၼ်းထဝ်ႈလုမ်းလႃးၼၼ်ႉ လႆႈၵိၼ်ၸၢင်ႈပႂ်ႉလုၵ်ႈဢွၼ်ႇၼၼ်ႉၼႃႇ။ ၼၼ်ႉၵေႃႈပဵၼ်တုၵ်ႉၶၼႃႇ။ ထိုင်တီႈၸဵပ်းမႆႈၶႆႈၼၢဝ်မႃး ယူႇဢမ်ႇလီၵိၼ်ဢမ်ႇဝၢၼ်ၼႆၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ၵပ်းၵၢႆႇလူၺ်ႈလွင်ႈၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ပိူၼ်ႈၶေႉၶဵင်ႇလွင်ႈပၢႆးမၢၵ်ႈမီးလီပဵၼ်၊ ပိူၼ်ႈၶေႉၶဵင်ႇလွင်ႈတၢင်းၵႃႉတၢင်းၶၢႆ လွင်ႈမၢၵ်ႇမႆႉလႄႈသင် လွင်ႈဢႃႇႁႃႇရတၢင်းၵိၼ် ၵူႈၸိူဝ်ႉၵူႈလွင်ႈ ပိူၼ်ႈသႂ်ႇယႃတိၵ်းတိၵ်းလူး ၼင်ႇမၼ်းတေၸဵဝ်းလႆႈၶၢႆၼၼ်ႉ။ မၼ်းပေႃးတေမီးယူႇၵူႈၶိင်ႇၼၼ်ႉ မၢၵ်ႇမႆႉလႄႈသင် ဢႃႇႁႃႇရတၢင်းၵိၼ် ၵူႈၸိူဝ်ႉၵူႈလွင်ႈ မၼ်းတေလႆႈၸဵဝ်းယႂ်ႇ ၸဵဝ်းလႆႈၶၢႆဝႆး။ ၵေႃႈၼႆ ပေႃးၵူၼ်းထဝ်ႈၵိၼ် ယၢမ်ႈၸဵဝ်းတၢႆဝႃႈ။ ပေႃးဢမ်ႇယႃၵေႃႈတၢႆဢႃႈ။ ပေႃးယႃၵေႃႈ ယေႃးၵႃႇၵေႃႈသမ်ႉၼမ်ဢႃႈ။ ယေႃးၵႃႇမဵဝ်းၼိုင်ႈ ၸပ်းမဵဝ်းၼိုင်ႈၼၼ်ႉၼႃႇ၊ ၵမ်းတူၺ်းတူဝ်ဝႃႈ ၵမ်းသီႈသူဝ်ႇဝႃႈ ၵမ်းၵႅၼ်ႇသိူဝ်ႇဝႃႈ ၵမ်းဢသႃႇဢဵင်ႇဝႃႈ ၵမ်းပဵၼ်ၼလူင်းယေႃးၵႃႇဝႃႈ ၵမ်းပဵၼ်လၢင်ႈပဵၼ်ၶႅင်ဝႃႈ ပဵၼ်ပေႃးၸွတ်ႇပေႃးၸေးမူတ်းၼၼ်ႉၼႃႇ။ ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ်ပိူင်လူင်ဢၼ်ၼၼ်ႉ၊ ၵွပ်ႈပိူဝ်ႈၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းမိူၼ်ၼင်ႇဢဝ်ယႃႈယႃပဵၼ်ဢႃႇႁႃႇရပႅတ်ႈယဝ်ႉၼႃႇ။ မိူဝ်ႈၵူႈပွၵ်ႈပွၵ်ႈၼႆႉ ပိူၼ်ႈဢဝ်ဢႃႇႁႃႇရၼၼ်ႉပဵၼ်ယႃႈယႃ၊ ဢၼ်လႂ်ၵေႃႈမၼ်းပဵၼ်ယႃ မၼ်းပဵၼ်သၽႃႇဝ။ ယူႇလၢႆၵူၼ်းထဝ်ႈမိူဝ်ႈပွၵ်ႈၼႆႉ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်သင်ငၢႆႈငၢႆႈ။ တၢမ်းဢႃႇယုသင်ႇၶၢၼ်ႇၶွင်ၸဝ်ႈၵဝ်ႇၼၼ်ႉၼႃႇ ၼပ်ႉၵေႃႈပဵၼ်သင်ငၢႆႈငၢႆႈ ၵွပ်ႈပိူဝ်ႈလႆႈ လွင်ႈဢႃႇႁႃႇရတၢင်းၵိၼ်ၵေႃႈပိူင်ၼိုင်ႈဢႃႈ။ ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇလူး၊ ဢႃႇႁႃႇရတၢင်းၸႂ်လႄႈသင်၊ ဢႃႇႁႃႇရတၢင်းသူပ်းလႄႈသင်၊ ဢႃႇႁႃႇရတၢင်းတူဝ်လႄႈသင်။ ဢႃႇႁႃႇရတၢင်းၸႂ်ၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း ထုၵ်ႇလီဢွၵ်ႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ ပေႃႈမႄႈၵေႃႈပၼ်ဢွၵ်ႇဢဝ်ဢႃႈ။ ထုၵ်ႇလီၵႂႃႇပဵၼ်ပႂ်ႉၵေႃႈပဵၼ်ပႂ်ႉတႃႉ၊ ထုၵ်ႇလီၵႂႃႇပဵၼ်ၶူၺ်ၵေႃႈပဵၼ်ၶူၺ်၊ ထူဝ်ႇတေလၢင်ႉသၢင်ႈပွင်ၵႂႃႇၼႆၵေႃႈ ပၼ်ၵႂႃႇ ႁႂ်ႈပေႉထူဝ်ႇ ႁင်းၽႂ်ႁင်းမၼ်း။ လွင်ႈတၢင်းလုၵ်ႈလၢင်းၼၼ်ႉၼႆၵေႃႈ ဢမ်ႇပေႃးလႆႈမႆႈၸႂ် ၵွပ်ႈပိူဝ်ႈ လွင်ႈတၢင်းၶိုတ်းၵၢပ်ႈၶိုတ်းပၢၼ်မၼ်း မိူဝ်ႈလဵဝ်ၵေႃႈ ဢမ်ႇမီးၼႃႇ။ ႁဵတ်းႁႆႈႁဵတ်းသူၼ်ႁဵတ်းၼႃးၵိၼ် တၢမ်သၽႃႇဝ ၵေႃႈ တၢင်းမႆႈတၢင်းႁွၼ်ႉ လွင်ႈယုၵ်ႉလွင်ႈယႃၼႆႉ ဢမ်ႇပေႃးမီးလူး မိူဝ်ႈၶိင်ႇၼၼ်ႉတႄႉ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မီးၸွတ်ႇမီးၸေးလူး ယႃၶိုတ်းၵၢပ်ႈၶိုတ်းပၢၼ်ၼႃႇ ယႃယွင်ႇယႃဝႃႈ ယႃမဝ်းယႃသင်ၸိူဝ်းၼႆႉ မၼ်းမီးၼမ်ၼႃႇလူး။ ၵွပ်ႈပိူဝ်ႈၼၼ်လႄႈ မၼ်းတုၵ်ႉၶၼမ်ဢႃႈ ၵႃႈပၢၼ်ၽွင်းယၢမ်းလဵဝ် ပေႃးတေဝႃႈတႄႉ။ ၵမ်းၼႆႉ ၵပ်းၵၢႆႇလူၺ်ႈလွင်ႈဢႃႇႁႃႇရတၢင်းၵိၼ်ၼၼ်ႉၼႆႉ ပေႃးလုၵ်ႈဢွၼ်ႇၵိၼ်ၼႆႉ မၼ်းၸဵဝ်းယႂ်ႇဝႃႈ။ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ တူၺ်းလူး 11 12 ၵေႃႈ ပေႃးပဵၼ်မၢဝ်ႇပဵၼ်သၢဝ်ဢႃႈၼႃႇ။ မိူဝ်ႈၵူႈပွၵ်ႈၼႆႉ 11 12 ဢမ်ႇပႆႇႁူႉႁၢင်ႈတိူဝ်ႉ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈဢႃႈ 11 12 15 16 ပေႃးပဵၼ်သၢဝ်လူင်မၢဝ်ႇလူင်ဢႃႈၼႃႇ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဢႃႇႁႃႇရတၢင်းၵိၼ်ၼႃႇ ပိူၼ်ႈသႂ်ႇႁႂ်ႈမၼ်းၸဵဝ်းယႂ်ႇၸဵဝ်းသိင်သုင် မိူၼ်မၢၵ်ႇမႆႉ မိူၼ်ၶဝ်ႈ။ ပေႃးႁဝ်းလႆႈၵိၼ်ၶဝ်ႈၵႂႃႇၵေႃႈ မၼ်းယႂ်ႇဝႆး မၼ်းသုင်ဝႆးၼၼ်ႉၼႃႇ။ ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈဝႆႉယူႇ ၵူၼ်းႁဝ်းၼႆႉၼႆႉ ဢသၢၵ်ႈၼႆႉ မၼ်းတေပွတ်းလူင်းတေႃႇထိုင်ဢသၢၵ်ႈ 10 ပီၵူၺ်းဝႃႈ။ မၼ်းတေယွမ်းလူင်း ယွမ်းလူင်း တိၵ်းတိၵ်းဝႃႈ 100 ပီ ယွမ်း 1 ပီ 100 ပီ ယွမ်း 1 ပီ တေႃႇထိုင်ဢသၢၵ်ႈၵူၼ်းၼႆႉ မီး 10 ပီ။ ပေႃး 10 ပီၵေႃႈတၢႆဢႃႈ။ ၵေႃႈၼႆ ပေႃးထိုင် 10 ပီမႃးၼႆႉ ၵူၼ်းၼႆႉ ဢမ်ႇႁူႉပေႃႈႁူႉမႄႈ ဢမ်ႇႁူႉပီႈႁူႉၼွင်ႉ ဝႃႈ ၽႂ်ၶႂ်ႈႁႅမ်ၵၼ်ၵေႃႈႁႅမ် ၽႂ်ၶႂ်ႈၶႃႈၵၼ်ၵေႃႈၶႃႈ ဢမ်ႇႁူႉပေႃႈ ဢမ်ႇႁူႉလုၵ်ႈႁူႉလၢၼ်။ မိူဝ်ႈၶိင်ႇၵႃႈၶၢဝ်းယၢမ်းၼၼ်ႉ ၶၢဝ်းတၢင်း 7 ဝၼ်းဝႃႈ ၵူၼ်းၼႆႉ ပေႃးတၢႆ ဝၢၵ်ႇဝၢၵ်ႇဝိူဝ်ႈဝိူဝ်ႈ ဢမ်ႇတၼ်းႁူႉတူဝ်ၵေႃႈ လႅၼ်ႈၶဝ်ႈထိူၼ်ႇၶဝ်ႈပႃႇ။ ၵူၼ်းၼႆႉ ပေႃးတၢႆၵႂႃႇ တင်းဝၢၼ်ႈတင်းမိူင်းဝႃႈ။ ပေႃးပဵၼ်ၼၼ်မႃးၼႆ ၵူၼ်းၸင်ႇလႆႈပွၵ်ႈၶိုၼ်းမႃး ဢဝ်သိၼ်ဢဝ်ထမ်းၶိုၼ်းၼႆႉ ဢသၢၵ်ႈ 100 ပီ သမ်ႉၶိုၼ်ႈ 1 ပီၶိုၼ်းၼႃႇ ၵမ်းၼႆႉ ၶိုၼ်ႈတေႃႇထိုင် 100 ပီ 1000 ပီ 10000 ပီ 100,000 ပီ လၢၼ်ႉပီ ဢၼ်ႁူဝ်ဢသင်ႇၶေႇမၼ်း ပေႃးပူၼ်ႉၵႂႃႇယဝ်ႉ ၵူၼ်းသမ်ႉၶိုၼ်းႁဵတ်းမိူဝ်ႈၶိုၼ်းၼႆႉ သမ်ႉလူင်းမႃးၶိုၼ်းၼၼ်ႉၼႃႇ။ 100 ပီ ယွမ်း 1 ပီ 100 ပီ ယွမ်း 1 ပီ တေႃႇထိုင်ဢသၢၵ်ႈၵူၼ်းၼႆႉ မီးယူႇ 100,000 ပီဝႃႈ။ ပေႃး 100,000 ပီယဝ်ႉ ၽြႃးဢရိယမဵတ်ႉတႆႇၼၼ်ႉ ၸင်ႇလႆႈပွင်ႇလူင်းမႃးဝႃႈ။ မၼ်းငၢႆႈငၢႆႈၼၼ်ႉၵေႃႈ ႁဝ်းယႃႇပေၵႂႃႇဝူၼ်ႉ ယႃႇပေၵႂႃႇဝူၺ်ႇၽၢၼ်ၼႃႇ။ ၽြႃးပဵၼ်ၸဝ်ႈသူႇတၢင်းၼႃႈတႄႉ ႁဝ်းလူဝ်ႇၶတ်းၸႂ်ဢဝ်သူႇၼႆႉႁႂ်ႈလႆႈလႆႈ။ ၽြႃးပဵၼ်ၸဝ်ႈသူႇတီႈမႃးၼၼ်ႉၼႆႉၵေႃႈ မၼ်းၸဝ်ႈၵေႃႈႁေႃးဢၼတ်ႉတဝႃႇတဝႆႉၼင်ႇၵဝ်ႇ ပဵၼ်လၢႆးၵဝ်ႇၵၼ်ၵူၺ်းၼင်ႇၵဝ်ႇ။ ပေႃးလႆႈမႃးထူပ်းမႃးၺႃးၼႂ်းၽဝၸၢတ်ႈၼႆႉၼႆၵေႃႈ ႁဝ်းယႃႇပေသူးတွင်းဢႃႈ ၵႂႃႇထူပ်းၽြႃးပဵၼ်ၸဝ်ႈသူႇၼႃႈထႅင်ႈၼၼ်ႉ။ ၵမ်းပေႃးမၼ်းထူပ်းမၼ်းတေႁဵတ်းႁိုဝ်လႃႇ။ ၼႆႉ ၵူၺ်းၵႃႈ ပေႃးႁဝ်းဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်း ႁဝ်းဢမ်ႇသူးတွင်းမုင်ႈမွင်းၶႂ်ႈလႆႈၼႆတႄႉၵေႃႈ ဢမ်ႇၸၢင်ႈဝႃႈၵေႃႈ ၸၢင်ႈထူပ်းၵၼ်ၼင်ႇၵဝ်ႇ။ ႁဝ်းဢမ်ႇလႆႈၸၢတ်ႈၼႆႉၵေႃႈ ၸၢတ်ႈၼႃႈမႃးၵေႃႈ မေႃထူပ်းမေႃၺႃးၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်းၼၼ်ႉ ယႃႇပေႁႂ်ႈပိုၼ်းႁဝ်းႁၢႆႉ ႁႂ်ႈပိုၼ်းႁဝ်းလီ။ မိူဝ်ႈႁဝ်းယင်းတိုၵ်ႉထုၵ်ႇယၢင်ႈၵေႃႈယၢင်ႈၵႂႃႇ ထုၵ်ႇပႆလႄႈၵေႃႈပႆၵႂႃႇ ထုၵ်ႇတီႈၵၢၼ်ၵေႃႈၵၢၼ်ၵႂႃႇ ထုၵ်ႇတီႈႁဵတ်းၸိူင်ႉဢၼ်လွင်ႈၼမ်ႉၵတ်ႉၸဝ်ႈၵဝ်ႇမီးၼၼ်ႉၵေႃႈ ၶတ်းၸႂ်ႁႂ်ႈမၼ်းပေႃးထိုင်လႆႈ။ ဢၼ်ၼႆႉ မၼ်းမီးတီႈလွင်ႈတၢင်းၶတ်းၸႂ်ႁဝ်းယဝ်ႉ။ ပေႃးႁဝ်းၶတ်းၸႂ်ထိုင်တီႈထိုင်တၢင်းလႄႈ မၼ်းယင်းပႆႇထိုင်ၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵူၺ်းၵႃႈ မိူဝ်ႈႁဝ်းယင်းတိုၵ်ႉမီးဝႃႇမီးႁႅင်းၼႆႉ ႁဝ်းလူဝ်ႇၶတ်းၸႂ်လုၺ်းႁႂ်ႈမၼ်းလႆႈ။ မိူၼ်ၼင်ႇ ၸၢႆးၸၼႃႇၵ ဢၼ်ပဵၼ်ၼေႃႇလွင်းၸဝ်ႈႁဝ်းၼၼ်ႉၼႆၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ လုၺ်းၼမ်ႉ ၶၢမ်ႈၼမ်ႉပၢင်ႇလၢႆႇၼႆႉ ၶၢဝ်းတၢင်းယူႇ 7 ဝၼ်းၼႆႉ ၵူၼ်းၵႂႃႇၵႃႉၵႂႃႇၶၢႆၸွမ်းၵၼ် 500 ၵေႃႉၼၼ်ႉ။ လိူဝ်သေၼၼ်ႉ ၶဝ်ဝွၼ်းၽီ ၽီၸဝ်ႈဝၢၼ်ႈၸဝ်ႈမိူင်း ၽီႁူၺ်ႈၽီလွႆ ၶုၼ်ၽီၶုၼ်သၢင်မႃးၸွႆႈၽွင်ႈၼႆႉ ဢမ်ႇမီးၽီဢၼ်လႂ်မႃးၸွႆႈႁိုဝ်ၵေႃႈ ၵမ်းလိုၼ်းသုတ်းမႃးၵေႃႈ ၸူမ်ၼမ်ႉတၢႆပႅတ်ႈသဵင်ႈသဵင်ႈ။ လိူဝ်သေၶုၼ်ၸၢႆးမႁႃႇၸၼႃႇၵၼႆႉ မၼ်းယွၼ်းၶေႃ မၼ်းႁၢင်ႈႁႅၼ်းဝႆႉၵိၼ် ထူဝ်းပၢတ်ႈလီလီယဝ်ႉၵေႃႈ ဢိမ်ႇတွင်ႉလီလီယဝ်ႉၵေႃႈ ဢၼ်ၽႃႈၶူဝ်းမၼ်းဝႆႉၼၼ်ႉ ၸုပ်ႈဢဝ်ၼမ်ႉထူဝ်းပၢတ်ႈၼႆႉ ဝၼ်းၵပ်းတူဝ်မၼ်းလီလီ ပေႃးမၼ်းႁိူဝ်ႉမႃး မၼ်းတေၸုပ်ႇၵိၼ်ၼၼ်ႉ မၼ်းၵေႃႈၶတ်းၸႂ်လုၺ်းၼမ်ႉပၢင်ႇလၢႆႇ။ ၵေႃႈၼႆ ၼၢင်းမၼီႇမဵၵ်ႉၶလႃႇၼၼ်ႉၼႆ ၵွပ်ႈပိူဝ်ႈမၼ်းလႆႈၽွၼ်း ဢၵျူဝ်းတီႈၶုၼ်ၽီသီႇၸဝ်ႈ ႁွင်ႉဝႃႈၶုၼ်ဝေႇလုဝုၼ်ႇၼၼ်ႉ ဝေႇသုဝုၼ်ႇၼၼ်ႉ ပေႃးဝႃႈမၼ်းလႆႈယဝ်ႉ မၼ်းတေလႆႈဢဝ်ပုၼ်ႈၽွၼ်းတူၺ်းၼႂ်းလူၵ်ႈလေႃးၵ ၼႂ်းၼမ်ႉမႁႃႇသမုတ်ႉတရႃႇသီႇမႄႈၼႆႉ သင်ဝႃႈၽူႈလႂ်မီးသိၼ်မီးထမ်း လဵင်ႉလူလုမ်းလႃးပေႃႈမႄႈၼႆၸိုင် ထုၵ်ႇတီႈၸွႆႈၵေႃႈလူဝ်ႇၸွႆႈ။ သင်ဝႃႈမၼ်းၸၢင်ႈဝႃႈ ၸၢင်ႈမီးၵူၼ်းမႃးၸူမ် ႁိူဝ်းၸၢင်ႈတႅၵ်ႇဢႃႈလႄႈ ၶမ်ဝႆႉၼႂ်းၼမ်ႉပၢင်ႇလၢႆႇၼႆႉ မိူဝ်ႈမီးပုၼ်ႈၽွၼ်းတႃႇတေၸွႆႈလိူဝ်ၼႃႇ ဢၢပ်ႈႁေႃပၼ်မၼ်း။ ၵေႃႈၼႆ ပေႃးဢၢပ်ႈႁေႃပၼ်မၼ်း ၵွပ်ႈပိူဝ်ႈမၼ်းယူႇပျေႃႇယူႇမူၼ်ႈၼႃႇၼႆလႄႈ မၼ်းလိုမ်းပႅတ်ႈဢႃႈ မၼ်းလႆႈမႃးတူၺ်းဝႃႈ ၶၢဝ်းတၢင်းႁူဝ် 7 ဝၼ်းၼႆႉ မိူဝ်ႈမၼ်းႁိူဝ်းတႅၵ်ႇ မိူဝ်ႈမၼ်းၸူမ်မၼ်းၵေႃႈ မၼ်းလႆႈမႃးတူၺ်း။ ၵွပ်ႈပိူဝ်ႈၼၼ် ပေႃးထိုင်မိူဝ်ႈလိူၼ်မူၼ်းမႃးၼႆႉ ၶုၼ်ၸၢႆးမႁႃႇၸၼႃႇၵ ငႅၼ်ၶိုၼ်ႈၵႂႃႇၼိူဝ်တွင်ႉၾႃႉ ႁၼ်လိူၼ်တိုၵ်ႉမူၼ်းယူႇ ဢေႃႈ မိူဝ်ႈၼႆႉပဵၼ်ဝၼ်းသိၼ်ၼူၼ်ႉၼႆၼႆႉ မၼ်းၸင်ႇလႆႈဝူၼ်ႉပၢၵ်ႇမၼ်းၼႆႉၵေႃႈ ဢထိထၢၼ်ႇဢဝ်သိၼ်ပႅတ်ႇဝႃႈ။ ပေႃးမၼ်းဢထိထၢၼ်ႇဢဝ်သိၼ်ပႅတ်ႇ မၼ်းၵေႃႈသမ်ႉၶိုၼ်းသိုပ်ႇလုၺ်းၼမ်ႉၼႆႉ။ ၵေႃႈၼႆ ၼၢင်းမၼီႇမဵၵ်ႉၶလႃႇၼၼ်ႉ ၸင်ႇလႆႈၶိုၼ်ႈမိၼ်မႃးလူင်းမႃး မႃးတူၺ်းၼႂ်းၼမ်ႉပၢင်ႇလၢႆႇၼႆႉ မီးၽႂ်ၶၢင်ႉဝႆႉၼႆ ၸင်ႇမႃးႁၼ်ၶုၼ်ၸၢႆးမႁႃႇၸၼႃႇၵ။ ပေႃးမႃးႁၼ်ၶုၼ်ၸၢႆးမႁႃႇသၼၵယဝ်ႉၼႆ မၼ်းၸင်ႇလႆႈထၢမ်ဝႃႈ ၸၢႆးပဵၼ်ၽႂ်လႃႇ လုၵ်ႉတီႈလႂ်မႃးလႃႇၼႆ မၼ်းၵေႃႈမွၵ်ႇၼႄၼၢင်းမၼီႇမဵၵ်ႉၶလႃႇ ဢေႃႈ ၶႃႈႁဝ်းပဵၼ်ၸၢႆးမႁႃႇသၼၵ မႄႈၼၢင်း မႄႈၶႃႈႁဝ်းယူႇတီႈၼႆႈတီႈၼႆႈ ပေႃႈၶႃႈႁဝ်းတႄႉပဵၼ်ယူႇၼႂ်းမိူင်းမိထိလႃႇ ယၢမ်ႈပဵၼ်ၶုၼ်ႁေႃၶမ်း ၵူၺ်းၵႃႈ ၵေႃႉဢၼ်ပဵၼ်ဢၢဝ်ၼႆႉ သမ်ႉဢဝ်တၢႆပႅတ်ႈလႄႈလႄႈ ၵွပ်ႈပိူဝ်ႈၼၼ် ၶႃႈၵေႃႈတေႁၢင်ႈႁႅၼ်းၵႃႉၶၢႆလႄႈ ၼင်ႇႁိုဝ်လႄႈ တေၸူႉတုမ်သိုၵ်းလႆႈလႄႈ တေၶိုၼ်းၵႂႃႇတိုၵ်းဢဝ်ၶိုၼ်းမိူင်းမိထိလႃႇၼၼ်ႉ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ၼႆႉ ၶႃႈမႃးႁဵတ်းတွင်ႈတၢင်းၵႃႉတၢင်းၶၢႆတၢင်း မၼ်းၵေႃႈဢုပ်ႇ ဢေႃႈ ၼႆႉ ပေႃးမၼ်းႁူႉၸိူင်ႉၼၼ်ယဝ်ႉၼႆၵေႃႈ သမ်ႉတေလုၺ်းၵႂႃႇတီႈလႂ် တေလႆႈႁဵတ်းၸိူင်ႉ တေႁဵတ်းၸိူင်ႉ ႁဵတ်းၸိူင်ႉလႄႈမႃးလႆႈၼႃႇ။ ၶၢဝ်းတၢင်းလၢႆဝၼ်းယဝ်ႉ လႆႈမႃး 7 ဝၼ်းမိူဝ်ႈၼႆႉယဝ်ႉ ဢမ်ႇႁိူဝ်ႉ ဢမ်ႇမွႆႈ ဢမ်ႇႁိူဝ်ႉၼႆႉ ပေႃးမီးႁႅင်းၵေႃႈ တေလုၺ်းယူႇတိၵ်းတိၵ်းၼၼ်ႉၼႃႇ။ ပဵၼ်လႆႈယူႇႁႃႉၼႆ ၼမ်ႉမႁႃသမုတ်ႉတရႃႇလူင် ယႂ်ႇၵႂၢင်ႈပေႃးတၢၼ်ႇၼႆႉၼႆ မိူင်းမိထိလႃႇၼႆႉ မၼ်းၵႆၼႃႇလူး ၼႆဝႃႈ။ မၼ်းဝႃႈၸိူင်ႉၼၼ် တေႁဵတ်းလႆႈ တေလုၺ်းလႆႈ တေထိုင်လႆႈယူႇႁႃႉၼႆ ထိုင်တႄႉ ဢဝ်ဝႆႉၵမ်းၼိုင်ႈၵွၼ်ႇ ၵွပ်ႈပိူဝ်ႈၶႃႈၵေႃႈ ယင်းဢမ်ႇပႆႇတၢႆ ထိုင်မိူဝ်ႈလဵဝ်ၼႆႉ မိူဝ်ႈယင်းတိုၵ်ႉမီးဝႃႇမီးႁႅင်းယူႇၵေႃႈ တေလုၺ်းတိၵ်းတိၵ်းၼၼ်ႉၼႃႇ။ ၶႅၼ်းလိူဝ်ပိုၼ်း တူဝ်ၸဝ်ႈၵဝ်ႇၼႆႉ တေၸႃႉ တၢႆၵေႃႈ မၼ်းတၢႆ မိူဝ်ႈမၼ်းမီးႁႅင်းၼၼ်ႉၼႃႇ။ မိူဝ်ႈယင်းတိုၵ်ႉမီးဝႃႇမီးႁႅင်းၵေႃႈ တေၶတ်းၸႂ်လုၺ်းတိၵ်းတိၵ်းၼၼ်ႉၼႃႇ။ မၼ်းၵေႃႈထၢမ်မႃး ၵမ်းၼၼ်ႉသုတ်းမႃးၼႆႉၵေႃႈ ၼမ်တႄႉ မၼ်းၼမ်ဝႆႉယူႇ ၶေႃႈထၢမ်ၶေႃႈတွပ်ႇၼႆႉ မၼ်းပဵၼ်ၸၢတ်ႈတေႃႇၵမ်းလဵဝ်ၼႃႇၼေႃႈ၊ မၼ်းပဵၼ်ဢူၵ်းၵမ်းလဵဝ်ၼၼ်ႉ မၼ်းၵေႃႈဢမ်ႇတွင်းလႆႈမူတ်းမူတ်းသဵင်ႈသဵင်ႈၼင်ႇၵဝ်ႇ။ ႁဝ်းဢဝ်တီႈယမ်ယမ်မၼ်းမႃးလၢတ်ႈမႃးၶႆႈႁေႃးၼႄၵႄႈ ႁိုင်ၵေႃႈ ႁဝ်းၵႆႉမႃးႁေႃးၼႄသေႇသေႇၼင်ႇၵဝ်ႇ ၶုၼ်ၸၢႆးမႁႃႇသၼၵၼႆႉ ၵွပ်ႈပိူဝ်ႈမၼ်းပဵၼ်ဝီႇရိယပႃႇရမီႇၼႃႇ မၼ်းၵေႃႈသမ်ႉငၢမ်ႇၸွမ်းဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၼင်ႇၵဝ်ႇ။ ၼၢင်းသမ်ႉပဵၼ်ၽႂ်လႃႇၼႆ ပူၼ်ႉမႃး 5, 6, 7 ဝၼ်းၼႆႉ ဢမ်ႇယၢမ်ႈႁၼ်။ တေဝႃႈပဵၼ်ၵူၼ်းၵေႃႈ သမ်ႉဢမ်ႇမိူၼ်ၵူၼ်း။ မၼ်းပဵၼ်ၵူၼ်းမဵဝ်းႁိုဝ်လႃႇ။ ဢေႃႈ ၵဝ်ၼႆႉပဵၼ်ၼၢင်းမၼီႇမဵၵ်ႉၶလႃႇ ပဵၼ်ၼၢင်းၽီ မီးပုၼ်ႈၽွၼ်းတႃႇတေမႃးလုမ်းလႃး ၼမ်ႉမႁႃႇသမုတ်ႉတရႃႇၼႆႉ။ ဢေႃႈ ဝၼ်းၼၼ်ႉၼႃႇ ၸဝ်ႈႁဝ်းတေၸွႆႈၵေႃႈၸွႆႈလႄႈၼႆ ပေႃးၸဝ်ႈႁဝ်းဢမ်ႇၸွႆႈၵေႃႈ ၸဝ်ႈႁဝ်းမိူဝ်းလွၵ်ႇ မၼ်းသေၶၢဝ်းယၢမ်းၶႃႈ တိုၵ်ႉတေသိုပ်ႇၶၢဝ်းတၢင်းထႅင်ႈၼၼ်ႉၼႆ တိုၵ်ႉတေလုၺ်းၵႂႃႇထႅင်ႈၼၼ်ႉ။ တေမိူဝ်းၵေႃႈမိူဝ်း ပေႉလူဝ်ႇမႃးထၢမ်ၼမ်ဢႃႈ ၼႆၼၼ်ႉၼႃႇ။ သေၶၢဝ်းသေယၢမ်းၼႆႉ တေၸွႆႈၵေႃႈၸွႆႈ ဢမ်ႇၸွႆႈၵေႃႈမိူဝ်းလႄႈၼႆ ၶႂ်ႈဝႃႈၸိူင်ႉၼၼ်။ ၵမ်းပဵၼ်ၼၼ်ၵေႃႈ ၼၢင်းမၼီႇမဵၵ်ႉၶလႃႇၵေႃႈ ၸင်ႇလႆႈလူင်းမႃးဢုမ်ႈႁွပ်ႇ ၶုၼ်ၸၢႆးမႁႃႇသၼၵ။ ပေႃးမႃးတိူဝ်ႉသႂ်ႇၼၢင်းမၼီႇမဵၵ်ႉၶလႃႇၼႆႉ ပေႃးမိူၼ်ၼင်ႇယုင်းၵုၺ်ဝႃႈ တၢင်းၼူၼ်းၼၼ်ႉ မိူၼ်ၼင်ႇမႄႈဢုမ်ႈလုၵ်ႈဝႃႈ ၵေႃႈသမ်ႉယၢမ်ႈပဵၼ်မႄႈမၼ်းမႃးၼင်ႇၵဝ်ႇဝႃႈၼႃႇ။ ပေႃးမႃးတိူဝ်ႉသႂ်ႇၼိူဝ်ႉၼၢင်းၽီယဝ်ႉၼႆၵေႃႈ ဢဝ်မၼ်းၼွၼ်းလပ်းၵႂႃႇဝႃႈ မၼ်းႁိူဝ်ႉၼႃႇၼႃႇၼေႃႈ။ ၼႂ်းၶၢဝ်းတၢင်းပဵၼ် 6 ဝၼ်းပၢႆၼႆႉ တူၺ်းၼမ်ႉၼႆႉ ၶွင်ငၢႆႈငၢႆႈၵေႃႈ ဢမ်ႇၸႂ်ႈလူး၊ သမ်ႉၸႂ်ႈပဵၼ်ၼမ်ႉယူဝ်းယူဝ်းၼႃႇ ပဵၼ်ၼမ်ႉပၢင်ႇလၢႆႇၵွၼ်ႇၼႃႇ၊ တေထိုင်ၽင်ႇမိူဝ်ႈလႂ်ၵေႃႈ ယင်းဢမ်ႇႁူႉ။ ၼၼ်ႉၼႃႇ ႁဝ်းဝႃႈ ႁဝ်းၵေႃႈဢမ်ႇသိုပ်ႇႁေႃးၵႂႃႇထႅင်ႈ ႁဝ်းဝႃႈ မၼ်းတေယၢဝ်းၵႂႃႇ။ ဢၼ်ၼႆႉ ႁဝ်းဝႃႈ ၵမ်းလိုၼ်းသုတ်းမႃးၼႆႉတႄႉၵေႃႈ ပေႃးႁဝ်းဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ်ၼႆႉၵေႃႈ မၼ်းတိုၼ်းတေထိုင်လႆႈယူႇမၼ်ႈမၼ်ႈ။ မိူၼ်ႁဝ်းႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇယွၼ်ႇယၢၼ်း လွင်ႈတၢင်းၶတ်းၸႂ်ၼႆႉၵေႃႈ ဢၼ်ဝႃႈဢမ်ႇပဵၼ်လႆႈၼႆႉ မၼ်းဢမ်ႇမီး။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ ႁဝ်းပေႃးတေႁူႉ ဢၼ်သၽေႃးပိူင်တႄႉ တီႈမၼ်းပဵၼ်ယူႇၼၼ်ႉၵေႃႈ ႁဝ်းသမ်ႉၶိုၼ်းႁူႉၸၵ်းသဵတ်ႈၸႃႇ ဢၼ်တီႈႁဝ်းဝႃႈမႃးတင်းသဵင်ႈၼၼ်ႉၼႃႇ။ လွင်ႈတၢင်းတူဝ်ႁဝ်းၼႆႉ မၼ်းတေယူႇႁိုင်လႆႈမွၵ်ႈၵႃႈႁိုဝ်၊ ဝၼ်းၼိုင်ႈၸဝ်ႉၸဝ်ႉ တေလႆႈထဝ်ႈ၊ ဝၼ်းၼိုင်ႈၸဝ်ႉၸဝ်ႉ တေလႆႈပဵၼ်၊ ဝၼ်းၼိုင်ႈၸဝ်ႉၸဝ်ႉ သမ်ႉတေလႆႈတၢႆ။ ဢမ်ႇမီးၽႂ်ပူၼ်ႉလွင်ႈတၢင်းတၢႆလႆႈ၊ တၢႆၼုမ်ႇတၢႆထဝ်ႈ တိုၼ်းတေလႆႈတၢႆမၼ်ႈမၼ်ႈ။ မုၼ်ၸဝ်ႈၵေႃႈ တေလႆႈတၢႆဢႃႈ၊ ၸဝ်ႈမျၢတ်ႈၵေႃႈ တေလႆႈတၢႆဢႃႈ၊ ၽြႃးပဵၼ်ၸဝ်ႈ ရႁၢၼ်းတႃႇၶဝ် ဢရိယႃႇၶဝ်ၸဝ်ႈၵေႃႈ တိုၼ်းတေလႆႈတၢႆ။ ပေႃးပဵၼ်ၽြႃးပဵၼ်ၸဝ်ႈ ရႁၢၼ်းတႃႇတၢႆၼႆႉ မၼ်းဢမ်ႇၵိူတ်ႇထႅင်ႈယဝ်ႉ။ ဢရိယႃႇၶဝ်တၢႆၼၼ်ႉၼႆႉၵေႃႈ ဢမ်ႇပွၵ်ႈၶိုၼ်းမႃးၵိူတ်ႇ ပတိသၼ်ႇထီႇထႅင်ႈယဝ်ႉဢႃႈ၊ ၶိုၼ်ႈမိူင်းၽီ ၶိုၼ်ႈမိူင်းသၢမ်ပုၼ်ႉဢႃႈ။ မၼ်းပိူင်ႈၵၼ်တီႈလႂ် ဢရိယႃႇလႄႈ ပုထုဇၼ်ႇၼႆႉ။ ပုထုဇၼ်ႇၼႆႉ မၼ်းပွၵ်ႈၶိုၼ်းတၢင်းလင်တိၵ်းတိၵ်းဢႃႈ။ ၵွပ်ႈပိူဝ်ႈႁိူၼ်းၵဝ်ႇ ဝၢၼ်ႈၵဝ်ႇ မိူင်းၵဝ်ႇမၼ်းၼႆႉ မၼ်းပဵၼ်ဢပႄႇသီႇၽုမ်ႇမိၼႃႇ။ ပေႃးတၢႆၵေႃႈ ၵမ်ႈၼမ်ၼႆႉ လူင်းတၢင်းတႂ်ႈတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးထူပ်းမႃးၺႃးၵၼ်ၼႆၵေႃႈ သမ်ႉတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ်ၼင်ႇၵဝ်ႇ။ ၵူၼ်းဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ မိူၼ်ၼင်ႇပဵၼ်လုၵ်ႈပဵၼ်လၢင်းႁဝ်း မိူၼ်ပဵၼ်ပီႈပဵၼ်ၼွင်ႉႁဝ်းၸိူဝ်းၼႆႉၼႆႉ ၵူၼ်းဢၼ်ဝႃႈငၢႆႈထွမ်ႇၵမ်းၼႆႉၼႆႉ သမ်ႉၵႂႃႇယူႇၵႆ။ ပေႃးထိုင်တီႈၸူပ်းလိၵ်ႈၸူပ်းလၢႆးမႃး ႁူႉပိင်ႇၺႃႇတၢင်းမေႃမႃးၼႆႉ သမ်ႉၵႂႃႇပဵၼ်ၶိူၺ်ပိူၼ်ႈပႂ်ႉပိူၼ်ႈၸိူဝ်းၼႆႉ ၵေႃႈပဵၼ်တုၵ်ႉၶၼင်ႇၵဝ်ႇဢႃႈ။ တုၵ်ႉၶၸိူင်ႉႁိုဝ်လႃႇ၊ မိူဝ်ႈၶဝ်ဢမ်ႇပႆႇမီး မိူဝ်ႈၶဝ်ဢမ်ႇပႆႇႁူႉတၢင်းမေႃတၢင်းသင်ၼႆ ႁဝ်းၵေႃႈႁႃငိုၼ်းႁႃၶမ်း ၸွႆႈပၼ်ၶဝ် သူင်ႇပၼ်ၶဝ်။ ၶဝ်ၶႂ်ႈႁဵၼ်းၸိူင်ႉႁိုဝ် ၶႂ်ႈႁဵၼ်းသိုၵ်းသႃႇ ႁၢမ်ႈႁဵၼ်းၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈႁႃငိုၼ်း မၢင်ပွၵ်ႈ မီးၼႃးၶၢႆၼႃး မီးသူၼ်ၶၢႆသူၼ် မီးႁိူၼ်းၶၢႆႁိူၼ်း လူဝ်ႇသူင်ႇငိုၼ်းၼႆ ႁႂ်ႈၶဝ်လႆႈႁဵၼ်းလိၵ်ႈႁဵၼ်းလၢႆး ႁႂ်ႈၶဝ်ပေႃးလႆႈမီးပိင်ႇၺႃႇ တၢင်းႁူႉတၢင်းမေႃ။ ၵွပ်ႈပိူဝ်ႈမိူဝ်ႈႁဝ်း တိုၵ်ႉလဵၵ်ႉလဵၵ်ႉ မိူဝ်ႈႁဝ်းပဵၼ်လုၵ်ႈၼၼ်ႉၼႆႉ ၵွပ်ႈပိူဝ်ႈႁဝ်းဢမ်ႇမီးပိင်ႇၺႃႇ တၢင်းႁူႉတၢင်းမေႃမိူၼ်ၶဝ်ၼႆႉၼႆႉ ႁဝ်းၵေႃႈၶႂ်ႈၶဝ်လႅတ်းၶဝ်သႅဝ်းၼၼ်ႉၼႃႇ ႁဝ်းၵေႃႈသူင်ပၼ်ၶဝ်။ ထိုင်တီႈပေႃးၶဝ်ၸူပ်းလိၵ်ႈၸူပ်းလၢႆးမႃးယဝ်ႉၼႆႉ သမ်ႉၵႂႃႇယူႇၵႆႁဝ်းလႄႈသင် ယူႇၸွမ်းပိူၼ်ႈလႄႈသင်ၼႆႉ ႁၵ်ႉၼႃႇယဝ်ႉဢႃႈ ဝႃႈငၢႆႈထွမ်ႇၵႂၢမ်းၼႃႇယဝ်ႉ ဢမ်ႇႁဵတ်းႁႂ်ႈပေႃႈမႄႈလိူတ်ႇႁွၼ်ႉမႆႈၸႂ်ၼႆႉ ၵေႃႈသမ်ႉယူႇၵႆႁဝ်းဢႃႈ ၼၼ်ႉ သမ်ႉပဵၼ်တုၵ်ႉၶၼင်ႇၵဝ်ႇ။ ၵူၼ်းဢၼ်ဝႃႈယၢပ်ႇလိူဝ်ၵမ်း သမ်ႉယူႇၸမ်ႁဝ်းၵေႃႈပဵၼ်တုၵ်ႉၶဝႃႈၼႆ။ ၼႆႉ တုၵ်ႉၶ ဢမ်ႇတုၵ်ႉၶၵေႃႈဢမ်ႇႁူႉ။ ဢၼ်ယူႇၸမ်ႁဝ်းၼၼ်ႉ သမ်ႉဝႃႈယၢပ်ႇလိူဝ်ၵမ်း ၵၢၼ်ၵေႃႈဢမ်ႇႁဵတ်း ဢၼ်ၵိၼ်သမ်ႉၼမ်လိူဝ်ဢၼ်လႆႈ ၼၼ်ႉၼႃႇ သမ်ႉၵိၼ်ၵိၼ်ၼွၼ်းၼွၼ်းယူႇၵူၺ်း ၼၼ်ႉၼႃႇ။ ပေႃးပဵၼ်ၼၼ် ပေႃးမီးငိုၼ်း ပေႃးယွၼ်းလီလီ ပၼ်သမ်ႉလၵ်ႉ သမ်ႉၵိၼ်ၵႂႃႇၵႃႈဝႃႈၵႃႈပဵၼ် ၸိူဝ်းၼႆႉၼႆႉ မၼ်းတုၵ်ႉၶၼႃႇလူးၼၼ်ႉ။ ပေႃးပဵၼ်မဵဝ်းၼၼ်ႉ ယူႇႁိူၼ်းၵေႃႈမႆႈၸႂ်ႁိူၼ်း ယူႇဝၢၼ်ႈၵေႃႈမႆႈၸႂ်ဝၢၼ်ႈ ယူႇမိူင်းၵေႃႈမႆႈၸႂ်မိူင်း သူင်ႇၵႂႃႇပဵၼ်သိုၵ်းၵေႃႈ သမ်ႉၵႂႃႇမႆႈၸႂ်သိုၵ်းၼင်ႇၵဝ်ႇ ပိူၼ်ႈသမ်ႉၶႂ်ႈႁပ်ႉၼင်ႇၵဝ်ႇ ပေႃးသူင်ႇၵႂႃႇ ပေႃးႁဝ်းၵိၼ်ၵူႈၸိူဝ်ႉၵူႈလွင်ႈၵူႈမဵဝ်း ၵိၼ်လဝ်ႈၵိၼ်ယႃႈ ၽိတ်းပေႃႈၽိတ်းမႄႈ ၽိတ်းပီႈၽိတ်းၼွင်ႉ ဢဝ်ဢမ်ႇလႆႈဢႃႈလူး။ ပေႃးပဵၼ်ၼၼ်မႃး ပိူၼ်ႈသူင်ႇၵႂႃႇပဵၼ်သိုၵ်းပဵၼ်သိူဝ် ၸိူင်ႉၼႆၼႆႉ ယူႇၵႂႃႇယူႇမႃး ပေႃးပိူၼ်ႈတူၺ်းလၢႆးမၼ်းၸႂ်ႈၼႆၵေႃႈ သိုၵ်းၶဝ်ဢမ်ႇၶႂ်ႈႁပ်ႉဢဝ်ဝႃႈ ႁဵတ်းၵႂႃႇမႃး ဢလူဝ်ႇ ဢမ်ႇၶၢမ်ႇလႆႈဝႃႈ ဝႃႈၸိူဝ်ႉၵေႃႈတိုၵ်း သွၼ်ၸိူဝ်ႉၵေႃႈလၢႆး ပေႃႉၸိူဝ်ႉၵေႃႈထုပ်ႉ ၸိူဝ်ႉၵေႃႈလၢႆး မၼ်းလႆႈလွင်ႈဢဝ်ဝႃႈ ဢဝ်ပွၵ်ႈမိူဝ်းၶိုၼ်းလေႃႈ ၼႆၵေႃႈ ဢၼ်ၼႆႉၵေႃႈ ႁဝ်းႁၼ်တႂ်ႈတႃမႃးတင်းၼမ်။ ၵွပ်ႈပိူဝ်ႈၼၼ်ၼႃႇ တီႈလီ တီႈထွတ်ႈ တီႈမျၢတ်ႈ တီႈသင်မၼ်းၼႆႉၵေႃႈ တီႈတႄႉမၼ်းၼႆႉ ႁဝ်းယႃႇပေၼွႆႉၸႂ် ယႃႇပေထၢင်ႇဝႃႈ ၼႂ်းလုၵ်ႈလေႃးၵႃႉၼႆႉ ႁဝ်းဢမ်ႇမိူၼ်ပိူၼ်ႈ ၵွပ်ႈပိူဝ်ႈႁဝ်းသမ်ႉၶိုၼ်းလူဝ်ႇတူၺ်းတၢင်းၽိတ်းၸဝ်ႈၵဝ်ႇ။ ႁဝ်းယႃႇပေၵႂႃႇၼႄးတၢင်းၽိတ်းပေႃႈမႄႈႁဝ်း။ ဢၼ်ၽိတ်းၼႆႉ မၼ်းမီးတူဝ်ႁဝ်း။ ပေႃးႁဝ်းလီၼႆတႄႉ ၽႂ်ဢမ်ႇၸူမ်းၼႃႇ ပေႃႈမႄႈဝႃႈၼၼ်။ ပေႃးႁဝ်းပဵၼ်ၵူၼ်းပၵတိ ႁဝ်းဢမ်ႇမေႃႁဵတ်းမေႃႁႃသေတႃႉၼႆၵေႃႈ ႁဝ်းလူဝ်ႇမေႃထွမ်ႇၵႂၢမ်းၵၼ်ၼႃႇ ပေႃႈမႄႈတႄႉ ၶႂ်ႈႁၼ်ၸိူင်ႉၼၼ်ၵူၺ်း ဢမ်ႇၸႂ်ႈဝႃႈၶႂ်ႈၵိၼ်ႁႅင်း ပၢႆးမၢၵ်ႈမီးလီပဵၼ်ၶွင်လုၵ်ႈလၢင်း ဢမ်ႇၸႂ်ႈ။ ပေႃးလုၵ်ႈလၢင်းႁဝ်းထွမ်ႇၵႂၢမ်းဝႃႈငၢႆႈ သွၼ်ငၢႆႈ မီးသင်ၵေႃႈႁဵတ်းၵႂႃႇၸွမ်းၵၼ် မီးၸိူဝ်ႉၵေႃႈၵိၼ်ၵႂႃႇၸိူင်ႉၼၼ်ၼႆၵေႃႈ ပေႃႈမႄႈၵေႃႈၸူမ်းၵူၺ်းၼင်ႇၵဝ်ႇ။ ပေႃႈမႄႈၵေႃႈဢမ်ႇမုင်ႈမွင်းဝႃႈ မိူဝ်ႈလူဝ်ႇမႃးလဵင်ႉၵဝ် မိူဝ်ႈလူဝ်ႇပၼ်ငိုၼ်းၵဝ် ဝၼ်းၼိုင်ႈၵႃႈၼႆႉၵႃႈၼႆႉ လိူၼ်ၼိုင်ႈၵႃႈၼႆႉၵႃႈၼႆႉ ၵမ်ႈၼမ်ၼႆႉ ပေႃႈမႄႈၼႆႉဢမ်ႇမုင်ႈမွင်းၸိူင်ႉၼၼ်။ ပေႃးလုၵ်ႈလႆႈလီၵေႃႈ ပေႃႈမႄႈပေႃးၸူမ်းၸွမ်းဢဝ်ဝႃႈ ႁဝ်းဝႃႈၼႂ်းမၢၵ်ႇႁူဝ်ၸႂ်ပေႃႈမႄႈၼႆႉ မၼ်းပဵၼ်ၸိူင်ႉၼၼ်။ မၢင်ပွၵ်ႈႁဝ်းသမ်ႉၸႂ်လဵၵ်ႉၸႂ်ၼွႆႉ ဢေႃႈ ၽႂ်ၵေႃႈဢမ်ႇတူၺ်းၶဝ် ၽႂ်ၵေႃႈဢမ်ႇႁၵ်ႉၶဝ် ၽႂ်ၵေႃႈဢမ်ႇလုမ်းလႃးထိုင်ၵဝ်ၼႆ ပေႃးယဝ်ႉၵိၼ်ၼႆ ဢႅဝ်ႇဝႆႉ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႆ ပွႆႇၼိူဝ်ႉပွႆႇတူဝ်ၵႂႃႇ သုမ်းၸၢတ်ႈၵူၼ်းပႅတ်ႈလွၵ်းလွၵ်းလၢႆလၢႆ မီး ၵိူတ်ႇမႃးၵေႃႈ မၼ်းဢမ်ႇမီးပုၼ်ႈၽွၼ်းသင်၊ တၢင်းၼႃႈၵေႃႈသမ်ႉ ဢၵျူဝ်းၽွၼ်းလီၵေႃႈဢမ်ႇမီး၊ ပေႃးဢၵျွင်းမိူဝ်ႈလဵဝ်ဢမ်ႇႁဵတ်းၼႆၵေႃႈ ဢၵျူဝ်းတၢင်းၼႃႈၵေႃႈ မၼ်းဢမ်ႇမီးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပဵၼ်ၸဝ်ႈၼႆႉ ႁႂ်ႈႁဝ်းတိုၼ်ႇႁူႉတူဝ်ႁူႉ ၵုမ်ႇၵျေးၸူး ပေႃႈမႄႈၼႆႉၼႃႇ၊ ႁႂ်ႈႁူႉၵုမ်ႇၵျေးၸူး သြႃႇသုမႃး ႁႂ်ႈႁူႉၵုမ်ႇၵျေးၸူး သႃႇသၼႃႇၽြႃးပဵၼ်ၸဝ်ႈ၊ ႁႂ်ႈႁူႉၵုမ်ႇၵျေးၸူး ၸိူဝ်ႉသၢႆႁိူတ်ႇၸိူဝ်ႉၶိူဝ်းႁဝ်းၼႆႉၼႃႇ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ႁဝ်းမႃးၼင်ႈတြႃး မႃးၵျၢင်ႉတိုၵ်းၵမ်တြႃးၼႆႉ ၼႆၵေႃႈ ႁႂ်ႈႁဝ်းႁူႉတိုၼ်ႇတူဝ်ယူႇ ၵူႈၶိင်ႇၵူႈၶၢဝ်းယၢမ်း ယႃႇပေယူႇၸရိူဝ်ႈၸရႃႇ ႁႂ်ႈလႆႈႁူႉတိုၼ်ႇဝႃႈ ၵိူတ်ႇမႃးၼႆႉ မၼ်းဢမ်ႇၸႂ်ႈ တေပဵၼ်ၸိူင်ႉၼႆသေႇသေႇ မၼ်းတေတၢႆဝၼ်းၼိုင်ႈၸဝ်ႉၸဝ်ႉ ဢမ်ႇမီးၽႂ်လွတ်ႈတၢင်းတၢႆလႆႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈဝႃႈ တီႈဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶ တီႈဢၼ်မၼ်းမီးတႄႉ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တိုၼ်းတေလႆႈတၢႆ။ ၵူၺ်းၵႃႈ တုၵ်ႉၶသဵတ်ႈၸႃႇ ဢၼ်ၸႅတ်ႈဢၼ်မၢၼ်ႇၼၼ်ႉ ႁဝ်းမႃးၼင်ႈတြႃးႁႃယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆၶူမ်းတႆႇ တီႈဢၼ်မၼ်းၵိူတ်ႇၶိုၼ်ႈတီႈတူဝ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းလႆႈတႄႉႁႃႉ။ တင်ႈတႄႇႁူဝ်ထိုင်တိၼ်ၼၼ်ႉ ႁဝ်းဝႃႈ ဢုပ်ႉပိူင်ႇၽွင်းငမ်းမၼ်းလႆႈၼႆ ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈႁႃႉ။ ပေႃးမၼ်းၸဵပ်းၶႃ ပေႃးမၼ်းပဵၼ်ၶႃၵဝ် ယႃႇပေမၼ်းၸဵပ်း၊ ပေႃးမၼ်းၸဵပ်းဢႅဝ် ပေႃးမၼ်းပဵၼ်ဢႅဝ်ၵဝ် ယႃႇပေမၼ်းၸဵပ်း၊ ပေႃးမၼ်းၸဵပ်းတွင်ႉ ပေႃးမၼ်းပဵၼ်တွင်ႉၵဝ် ယႃႇပေမၼ်းၸဵပ်း၊ ပေႃးမၼ်းၸဵပ်းတူဝ် ပေႃးမၼ်းပဵၼ်တူဝ်ၶွင်ၵဝ်တႄႉ ယႃႇပေမၼ်းၸဵပ်း။ ပေႃးဝႃႈမၼ်းၸဵပ်းႁူဝ် ပေႃးမၼ်းပဵၼ်ႁူဝ်ၵဝ်တႄႉ ယႃႇပေမၼ်းၸဵပ်း၊ ပေႃးမၼ်းၸဵပ်းၸႂ် ပေႃးမၼ်းပဵၼ်ၸႂ်ၵဝ်တႄႉ ယႃႇပေၸဵပ်း၊ ပေႃးမၼ်းၸဵပ်းၼႃႇ ပေႃးမၼ်းပဵၼ်ၸဵပ်း ဢၼ်ႁဝ်းသင်ႇလႆႈၼႆႉ ယႃႇပေမၼ်းၸဵပ်း။ ၵွပ်ႈပိူဝ်ႈမၼ်းပဵၼ်လႆႈၼၼ်ႉၼႃႇ ၸင်ႇဝႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ၼႆႉပွင်ႇဝႃႈ ႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ် ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ တူဝ်သမုတယသဵတ်ႈၸႃႇ ပဵၼ်ႁဵတ်ႇႁၢင်ႈဢဝ်ၸွမ်းၼၼ်ႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉပဵၼ်ဢၵျွင်းၶွင်တုၵ်ႉၶ။ ဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ သမ်ႉဢမ်ႇမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ဢဝ်ဢၵျွင်းတုၵ်ႉၶ ဢဝ်ဢၵျွင်းသုၶ ၵွၵ်းပႅတ်ႈဢၵျွင်းတုၵ်ႉၶ။ ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ ဢတ်ႉတဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ဢၼတ်ႉတသမ်ႉဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ဢၼတ်ႉတဢၼ်ဝႃႈၼၼ်ႉ တီႈပွင်ႇမၼ်းပဵၼ်ႁိုဝ်ၼႆ၊ ဢတ်ႉတသမ်ႉ တီႈပွင်ႇမၼ်းသမ်ႉပဵၼ်ႁိုဝ်ၼႆ။ ဢတ်ႉတၼႆႉ မၼ်းမီးသွင်ဢၼ်၊ ဢတ်ႉတၼွၵ်ႈလႄႈ ဢတ်ႉတၼႂ်း။ ဢတ်ႉတၼွၵ်ႈၼႆႉ သမ်ႉပဵၼ်ၵဝ် ၵဝ်ပဵၼ်ၵဝ် မီး မီးၵဝ်၊ ၵဝ်ပဵၼ်ပေႃႈၸဝ်ႈႁိူၼ်း ၵဝ်ပဵၼ်မႄႈၸဝ်ႈႁိူၼ်း ၵဝ်ပဵၼ်ပူႇၵႄႇပူႇၵႃႉ ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ၶုၼ်ဢိူင်ႇ ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လုၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လၢဝ် ၵဝ်ပဵၼ်ၶုၼ်ၽီၶုၼ်သၢင် ပုၼ်ႉၼႃႇ ၵဝ်ပဵၼ်ဢၼ်ဝႃႈၼၼ်ႉ ပဵၼ်ၵဝ် ပဵၼ်ၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉ ဢမ်ႇဝႃႈႁိူၼ်းၼႆႉ ဢမ်ႇဝႃႈဝၢၼ်ႈၼႆႉ ဢမ်ႇဝႃႈမိူင်းၼႆႉ ဢမ်ႇဝႃႈၼႂ်းလုၵ်ႈၵမ်ႇၽႃႇၼႆႉ ဢမ်ႇဝႃႈၼႂ်းလိူၼ်ၼႂ်းလၢဝ်ပုၼ်ႉ။ တေႃႈၼင်ႇႁွတ်ႈထိုင်မိူင်းၽီမိူင်းသၢင်ဢႃႈ ၽီၵေႃႈဝႃႈ မၼ်းတႄႇဝႆႉၼင်ႇၵဝ်ႇဢႃႈ မိူင်းၽီၼၼ်ႉ၊ သၢင်ၵေႃႈဝႃႈ သမ်ႉဝႃႈ မၼ်းတႄႇဝႆႉၼင်ႇၵဝ်ႇဢႃႈ မိူင်းသၢင်ၼၼ်ႉ။ ပဵၼ်ၵဝ်ဢၼ်ဝႃႈၼၼ်ႉ။ ၵမ်းၼႆႉ ၵဝ်မီးပီႈမီးၼွင်ႉ ၵဝ်မီးၸိူဝ်ႉမီးၶိူဝ်း ၵဝ်မီးပိၺ်ႇၺႃႇ တၢင်းႁူႉတၢင်းမေႃ ၵဝ်မီးလုၵ်ႈမီးလၢၼ် ၵဝ်မီးဢုတ်ႉၸႃႇၶူဝ်းၶွင်ရတၼႃႇ ၵဝ်မီးဝၢၼ်ႈမီးမိူင်း ၵဝ်မီးလုၵ်ႈၵမ်ႇၽႃႇ ၵဝ်မီးလိူၼ်မီးလၢဝ် ၵဝ်မီးမိူင်းၽီမိူင်းသၢင်ပုၼ်ႉၼႃႇ ၵဝ်မီးၼႆႉ ဢၼ်ၼႆႉမၼ်းပဵၼ်ဢတ်ႉတၼွၵ်ႈသဵင်ႈသဵင်ႈ။ ပေႃးဢဝ်မႃးၼင်ႈတြႃးၼႆႉ ၼႂ်းၸႂ်ႁဝ်းတေပိဝ်ၵႂႃႇၸွမ်းၼႆႉ။ ပေႃးၼင်ႈၼႆႉၼႆႉ ႁိူၼ်းၵဝ်ၼႆႉ ဢမ်ႇပႆႇလႆႈထႅပ်းတူၺ်းယဝ်ႉ။ ငိုၼ်းၵဝ်ဝႆႉတီႈလႂ် လိုမ်းတီႈလႂ်၊ လုၵ်ႈၵဝ်ဝူၼ်ႉၶုၵ်းၸႂ်လႆႈလုၵ်ႈ ဝူၼ်ႉၶုၵ်းၸႂ်လႆႈလၢၼ် ဝူၼ်ႉၶုၵ်းၸႂ်လႆႈ ဢုတ်ႉၸႃႇၶူဝ်းၶွင်ငိုၼ်းၶမ်း။ ဢၼ်ႁဝ်းဝႃႈမႃးႁဵတ်းဢၼတ်ႉတၼႆႉ ပွႆႇၽႃႈဝၢင်းပႅတ်ႈၵမ်းၼိုင်ႈ မၼ်းတေၵတ်းယဵၼ်။ ဢၼ်ႁဝ်းမႆႈဢူၵ်းမႆႈၸႂ်ၼႆႉ မႆႈၸႂ်ယွၼ်ႉလုၵ်ႈ မႆႈၸႂ်ယွၼ်ႉလၢၼ် မႆႈၸႂ်ယွၼ်ႉႁေႃယွၼ်ႉႁိူၼ်း မႆႈၸႂ်ယွၼ်ႉပီႈယွၼ်ႉၼွင်ႉ မႆႈၸႂ်ယွၼ်ႉၸိူဝ်ႉယွၼ်ႉၶိူဝ်း မႆႈၸႂ်ယွၼ်ႉၽူဝ်ယွၼ်ႉမေး။ ဢၼ်ၼႆႉ ႁဝ်းမႃးထိင်းသိမ်းပႅတ်ႈၵမ်းၼိုင်ႈဝႃႈ ဢမ်ႇမီးသင်ဢႃႈ၊ ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇပဵၼ်သုၼ်ဢႃႈ ၼႂ်းလူၵ်ႈလေႃးၵလူင်ၼႆႉ။ သၽေႃးဢၼတ်ႉတၼႆႉ မၼ်းပဵၼ်ၸိူင်ႉၼၼ်၊ မၼ်းတေၵတ်းယဵၼ်မွၵ်ႈၵႃႈႁိုဝ်လႃႇ။ ဢၼ်မၼ်းၼိပ်ႉၸၢၵ်ႈႁဝ်းယူႇ ဢၼ်မၼ်းယႃႉမၼ်းၵဝ်းႁဝ်းယူႇ ႁဵတ်းႁႂ်ႈႁဝ်းယူႇသဝ်းလႆႈၼၼ်ႉၼႆႉ ပွင်ႇမိူၼ်ၼင်ႇမတ်ႉၼၼ်ႉၼႃႇ တဵၼ်ႈၵႂႃႇတဵၼ်ႈမႃးၼၼ်ႉၼႃႇ၊ မိူၼ်ၼင်ႇလိၼ်ဝႅၼ်ၵႂႃႇဝႅၼ်မႃးၼၼ်ႉၼႃႇ ၸႂ်ႁဝ်းၼၼ်ႉ မၼ်းတိုၼ်းဢမ်ႇႁႂ်ႈႁဝ်းယူႇၼိမ်သဝ်းလႆႈ တၢင်းႁဵတ်းမၼ်းၼၼ်ႉ။ ၵေႃႈၼႆ ပေႃးႁဝ်းပွႆႇၽႃႈဝၢင်းမၼ်းလႆႈယဝ်ႉၼႆ ႁဝ်းဢမ်ႇၸွမ်းဢူၵ်းၸွမ်းၸႂ်မၼ်းယဝ်ႉ ႁဝ်းမႃးၶတ်းဢူၵ်းၶတ်းၸႂ် မၼ်းတေၵတ်းယဵၼ်မွၵ်ႈၵႃႈႁိုဝ်လႃႇ။ မၼ်းမိူၼ်ၼင်ႇ မၼ်းလွတ်ႈလႅဝ်းလီၼႃႇလူး ထၢင်ႇႁၢင်ႈလီၼႃႇၼႃႇ ဢိတ်ႇသရလီၼႃႇၼႃႇ ပိူၼ်ႈဝႃႈ။ ႁဝ်းၵိူတ်ႇမႃးၵေႃႈ ၶဝ်ဢမ်ႇမႃးၸွမ်းႁဝ်းၼင်ႇၵဝ်ႇၼၼ်ႉ၊ ပေႃးမႃးၸွမ်းၵၼ်ၼႆ ယင်းတေပဵၼ်မိူင်းပိူင်ၼိုင်ႈဢႃႈၼေႃႈ။ ငိုၼ်းၶမ်းမႃးၸွမ်းႁဝ်း ဢုတ်ႉၸႃႇမႃးၸွမ်းႁဝ်း လုၵ်ႈလၢင်းမႃးၸွမ်းႁဝ်း ၽူဝ်ႁဝ်းမေးႁဝ်းမႃးၸွမ်းၵၼ် ႁဵတ်းသင်လႄႈၵေႃႈ ၸႂ်တိတ်းၵေႃႈ တေၶႂ်ႈၸႂ်တိတ်းယူႇၼေႃႈ၊ ၵွပ်ႈပိူဝ်ႈမၼ်းၵိူတ်ႇမႃးၸွမ်းၵၼ်ၼေႃႈၼေႃႈ။ ၵူၺ်းၵႃႈ မၼ်းသမ်ႉဢမ်ႇၸႂ်ႈလူး၊ မိူဝ်ႈႁဝ်းၵိူတ်ႇၵေႃႈ ၵိူတ်ႇမႃးၵေႃႉလဵဝ်ၵူၺ်းၼင်ႇၵဝ်ႇ။ မႄႈပေႃႈႁဝ်းၵေႃႈ ဢမ်ႇႁွင်ႉႁဝ်းမႃးၼင်ႇၵဝ်ႇ၊ မၢင်ပွၵ်ႈ ၶဝ်ယင်းဢမ်ႇၶႂ်ႈႁႂ်ႈႁဝ်းၵိူတ်ႇၼင်ႇၵဝ်ႇ။ ၼၼ်ႉ ပေႃႈမႄႈၵေႃႈ ဢမ်ႇပႆႇၽွမ်ႉတႄႉၼႃႇၼေႃႈ၊ ၵိၼ်ယႃႈထူဝ်းၶဵမ်ႁႂ်ႈၵွၼ်ႇ၊ ဢမ်ႇပႆႇၶႂ်ႈႁႂ်ႈမႃးတႄႇပတိသၼ်ႇထေႇတႄႉၼႃႇ။ သၢပ်ႇသၢင်းယႃႈမၼ်းသမ်ႉ ဢမ်ႇၸပ်းၶိင်ႇမၼ်း ထူဝ်းဢမ်ႇၸပ်းမဵဝ်းမၼ်းသမ်ႉ မႃးၵိူတ်ႇၼင်ႇၵဝ်ႇ။ မၢင်ပွၵ်ႈ ၶဝ်ဢမ်ႇပႆႇၽွမ်ႉ ၶႂ်ႈမႃး ႁႂ်ႈမႃးၼင်ႇၵဝ်ႇ။ ၼၼ်ႉၼႃႇ ပိူၼ်ႈၵေႃႈဢမ်ႇႁွင်ႉႁဝ်း ႁဝ်းၶႂ်ႈမႃး မႃးၼႆၼႃႇ။ ထိုင်မိူဝ်ႈၵႂႃႇၼႆႉၵေႃႈ ပိူၼ်ႈၵေႃႈဢမ်ႇၼၼ်ႉၼင်ႇၵဝ်ႇ၊ ႁဝ်းၶႂ်ႈၵႂႃႇၵေႃႈ ၵႂႃႇႁင်းၵူၺ်း ၸိူင်ႉၼၼ်ၼႃႇ၊ ဢမ်ႇမီးၽႂ်တေၵႂႃႇၸွမ်းႁဝ်းလႆႈဢႃႈ။ ႁဝ်းမီးလုၵ်ႈမီးလၢင်း မီးႁေႃမီးႁိူၼ်း မီးငိုၼ်းမီးၶမ်း ႁၵ်ႉၵၼ်ပၢၼ်တၢႆၵေႃႈ ဢမ်ႇမိူဝ်းၸွမ်းၵၼ်လႆႈ။ ႁၵ်ႉၵၼ်ၵေႃႈယဝ်ႉဢႃႈ။ ပေႃးပဵၼ်ၼၼ်တႄႉ ပေႃးဝႃႈမိူဝ်းၶႂ်ႈမၼ်းၶိုၼ်းမႃးၼႆ မိူဝ်းတၢႆယွၼ်ႉမၼ်းၼႆလႄႈ မိူဝ်းတေဢဝ်ဢသၢၵ်ႈမိူဝ်းလႅၵ်ႈၵေႃႈလႅၵ်ႈဢႃႈ။ ပေႃးပဵၼ်ၼၼ်ၵေႃႈ တေႁႂ်ႈလုၵ်ႉၶိုၼ်းၼၼ်ႉၵေႃႈ ဢမ်ႇပႆႇၽွမ်ႉၼင်ႇၵဝ်ႇ။ သမ်ႉၶႂ်ႈတၢႆၼင်ႇၵဝ်ႇ။ တၢင်းႁၼ်ၵႄႇတူဝ်ႁဝ်းၼႆႉ မၼ်းပဵၼ်ၸိူင်ႉၼၼ်ၼႃႇ။ ဢုတ်ႉၸႃႇၶူဝ်းၶွင်ငိုၼ်းၶမ်းၶွင်ႁဝ်း ၵူႈသၢင်ႇၵူႈသႅၼ်ပိူင်ၼႆႉ ဢမ်ႇမီးဢၼ်လႂ် တီႈပိူၼ်ႈတေပၼ်ၵႂႃႇ သေၸိူဝ်ႉသေလွင်ႈသေမဵဝ်းဢႃႈ။ လိူဝ်သေၵၢၼ်လီၵၢၼ်ႁၢႆႉ တီႈဢၼ်ႁဝ်းလႆႈႁဵတ်းဝႆႉၵူၺ်း။ မၼ်းပဵၼ်လီဢိမ်ႇလီဝိူဝ်ႇၼႆႉ ၼႂ်းလူၵ်ႈလေႃးၵလူင်ၼႆႉ မၼ်းႁၵ်ႉၵၼ်ၵႃႈႁိုဝ်ၵေႃႈ မၼ်းပေႃးၸင်းၵၼ်ၼၼ်ႉၼႃႇ။ ထိုင်တီႈတၢႆမႃးၼႆႉ မၢင်ပွၵ်ႈၼႆႉ ၵူဝ်ၽီၵူဝ်ၽဵတ်ႇမၼ်းၼၼ်ႉ ပေႃးတၢႆမိူဝ်ႈၼႆႉ ၶမ်ႈမႃးလႃႈမႃး ပေႃးပၢင်းသဝ်းသင်ႇၶႃႇၶဝ် မႃးသိုပ်ႇထွၼ်မင်ႇၵလႃႇ လိုပ်ႈၽီဢဝ်ဢႃႈ ၵူဝ်ၽီမႃးယူႇႁိူၼ်း ႁဵတ်းၼမ်ႉမၢၵ်ႇႁၢၼ် ႁဵတ်းၼမ်ႉသူမ်ႈပွႆႇ ဢဝ်သၢႆးပိုၼ် ၵူဝ်ၽီမႃးယွၵ်ႇ ႁၵ်ႉၵၼ်ၵေႃႈ သမ်ႉၸင်းၵၼ်ၶိုၼ်းၵႂႃႇၼင်ႇၵဝ်ႇၼၼ်ႉ။ သင်ဝႃႈမၼ်းမႃးတႄႉၵေႃႈ သမ်ႉၵူဝ်တႄႉၼင်ႇၵဝ်ႇၼေႃႈ။ ၵူၼ်းၼႆႉၽီလူးၼေႃႈ။ မၼ်းမိူၼ်မိူဝ်ႈတိုၵ်ႉပဵၼ်ၵူၼ်းၼႃႇ၊ မိူဝ်ႈပဵၼ်ၵူၼ်းၼႆႉ ႁၵ်ႉၵၼ်ယူႇ။ ပေႃးပဵၼ်ၽီမႃးတႄႉ မၼ်းၵူဝ်ၵၼ်ယဝ်ႉ။ ၵမ်းၼႆႉ ပေႃးၽၼ်ႁၼ် ပေႃးဢမ်ႇၸၢင်ႈလပ်းၸၢင်ႈၼွၼ်းယွၼ်ႉမၼ်းၼႃႇ။ ပေႃးၼၢဝ်ယွၼ်ႉမၼ်းၼင်ႇၵဝ်ႇၼႆႉ ပေႃးႁၼ်ၵေႃႈ မၼ်းၼႃႇ ႁၵ်ႉၵၼ်ၵႃႈႁိုဝ်ၵေႃႈ သမ်ႉၸင်းဝႆႉၼင်ႇၵဝ်ႇ။ ၸင်ႇဝႃႈ ဢၼ်လႂ်ၵေႃႈ မၼ်းဢမ်ႇမီးဢၼ်လႂ် တေၵႂႃႇၸွမ်းႁဝ်းလႆႈ။ ၵွပ်ႈပိူဝ်ႈၼၼ် လိူဝ်သေတၢင်းလီလႄႈတၢင်းႁၢႆႉဢႃႈ ဢၼ်တေပဵၼ်တီႈဢၼ်ပိုင်ႈၵိူဝ်းလီႁဝ်းၼႆႉ ၸင်ႇဝႃႈ ၵိူတ်ႇမႃးၽဝၸၢတ်ႈပၢၼ်ၼိုင်ႈၼႆႉ ဢမ်ႇမျၢတ်ႈၵေႃႈ ယႃႇပေသုမ်းတိုၼ်းဝႃႈ။ ၶူဝ်းၸႂ်လႆႈႁဵတ်းလွင်ႈတၢင်းလီသေႇသေႇ ဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်ၽွင်းယၢမ်းမိူဝ်ႈလဵဝ်ၼႆႉၼႆႉၵေႃႈ မၼ်းယူႇၼိူဝ်သေလီသဵင်ႈသဵင်ႈ။ လွင်ႈလီလွင်ႈဢၼ်ႁဝ်းလႆႈႁဵတ်းဝႆႉၼႆႉ မၢင်ပွၵ်ႈ ပေႃးႁဝ်းပဵၼ်ဝေႇတၼႃႇ ပေႃးႁဝ်းၸဵပ်းမႆႈၶႆႈၼၢဝ်မႃး ႁဝ်းပေႃးလိုမ်းမူတ်းယဝ်ႉ။ ႁဝ်းလႆႈႁဵတ်းၵုသူဝ်ႇတၢင်းလီၼႆႉ ဢၼ်ႁဝ်းဢမ်ႇလိုမ်းၼႆႉ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇ ဢၼ်မၼ်းလိူဝ်ဢူၵ်းလိူဝ်ၸႂ် မၼ်းတုၵ်ႉၶၶၢၼ်ၸႂ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇလိုမ်းဢႃႈ။ ၵွပ်ႈပိူဝ်ႈၼၼ် သဵတ်ႈၸႃႇတြႃးၼႆႉ ႁဝ်းယၢမ်ႈမႃး ယၢမ်ႈမႃးၽိုၵ်းလႄႈသင် မႃးၽိုၵ်းယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉလႄႈသင် ၼႆၵေႃႈ ႁႂ်ႈႁဝ်းပွင်ႇ ပေႃးႁဝ်းၼင်ႈၵႂႃႇယဝ်ႉ မၼ်းတေၸဵပ်း တေၵူၼ်ႈ တေၶိုၼ်ႈ တေမိူၺ်ႈ တေၵႅၼ်ႇ မႃးတင်ႈတႄႇႁူဝ်ထိုင်တိၼ်။ မၢင်ပွၵ်ႈၵေႃႈ ၶႃၸဵပ်း၊ မၢင်ပွၵ်ႈၵေႃႈ ဢႅဝ်ၸဵပ်း၊ မၢင်ပွၵ်ႈၵေႃႈ တွင်ႉၸဵပ်း။ ပေႃးမၼ်းၸဵပ်းမႃးယဝ်ႉၼႆၵေႃႈ ၶႃၶိုၼ်ႈ ၶႃမီး ဢၼတ်ႉတ မၼ်းဢမ်ႇၸႂ်ႈၶႃၵဝ်ၼႆ။ ဢၼ်ၼႆႉ လၢႆးၼင်ႈမၼ်း မၼ်းတၵႃႇႁဝ်းၶဝ် မၢင်ၵေႃႉ ၵႃႈမၼ်းၼင်ႈမိူဝ်ႈၼႆႉၵေႃႈ မီးလူး။ ဢၼ်ၼင်ႈမႃးႁိုင်တႄႉၵေႃႈ ပေႃးပွင်ႇဢဝ်၊ မၢင်ၵေႃႉသမ်ႉ ပွင်ႇၼင်ႇၵဝ်ႇၼေႃႈ။ ပေႃးသႂ်ႇတၢင်းၼိူဝ် လူင်းတၢင်းတႂ်ႈ မိူၼ်ၼင်ႇ မေႃႈၵူၼ်ႈပွင်ႇၼင်ႇၵဝ်ႇဢႃႈ၊ တိုၼ်းသႂ်ႇၵေႃႈ တိုၼ်းၸိုမ်းၸွမ်းၼၼ်ႉၼႃႇ။ ၶဝ်ႈၸႂ်ၵေႃႈမီးလူး။ ၵူၺ်းၵႃႈ ဢၼ်တၵႃႇႁဝ်းၶဝ် ဢမ်ႇပႆႇယၢမ်ႈမႃးၽိုၵ်း မႃးၽိုၵ်းဝၼ်းမိူဝ်ႈၼႆႉၼႆၵေႃႈ ႁႂ်ႈႁဝ်းႁူႉတီႈပွင်ႇ ဢၼ်လၢႆးၵၢၼ်ဝိပသ်သၼႃႇၼႆႉ ဢၼ်ႁဝ်းၼင်ႈလပ်းတႃယူႇၼႆႉ ႁဝ်းယႃႇပေပႄႉမိုၼ်းတႃၼၼ်ႉၼႃႇ၊ ယႃႇပေမွင်းၶိင်ႇမွင်းၶၢဝ်းမွင်းယၢမ်း။ ဝေးလႃးမၼ်းၵေႃႈ ဢမ်ႇၸႂ်ႈႁိုင်ၼင်ႇၵဝ်ႇ 3 မူင်းယဝ်ႉၵေႃႈ ယဝ်ႉဢႃႈ။ ႁိူၼ်းႁဝ်းမၼ်းပၢႆႈၵႂႃႇတၢင်းလႂ်။ သင်ဝႃႈၶႂ်ႈၶၢမ်ႈၵႂႃႇတၢင်းပုၼ်ႉၼႆၵေႃႈ မၼ်းၵေႃႈတၼ်းယူႇၵူၺ်းၼင်ႇၵဝ်ႇ၊ ပေႃးဢမ်ႇမီးၵၢၼ်ဢၼ်ႁွၼ်ႉမႆႈသင်ၵေႃႈ ႁဝ်းဝႃႈလုၵ်ႉတီႈၼႆႈၵႂႃႇ လူင်းၵႂႃႇတႃႈၶီႈလဵၵ်းၵေႃႈ မၼ်း ပေႃးႁဝ်းယၢမ်ႈမိုတ်ႈၵူၺ်းလႆႈ 15 မိၼိတ်ႉၵူၺ်း၊ ပေႃးႁဝ်းဢမ်ႇယၢမ်ႈလႆႈၵေႃႈ ႁဝ်းဢမ်ႇမိုတ်ႈတၢင်းၼႆလႄႈၵေႃႈ မၼ်းတေၸႂ်ႉၶၢဝ်းယၢမ်း 20 မိၼိတ်ႉၵႂႃႇ ၵမ်းၵေႃႈထိုင်ဢႃႈ။ ပေႃးပဵၼ်ၼၼ်ၼႆၵေႃႈ ပေႃးမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ လၢႆးဝိပသ်သၼႃႇၼႆႉ မၼ်းငၢႆႈၼႃႇ၊ မၼ်းဢမ်ႇၸႂ်ႈယၢပ်ႇသင်။ မၢင်ပွၵ်ႈႁဝ်းထၢင်ႇဝႃႈမၼ်းယၢပ်ႇ မၼ်းဢမ်ႇယၢပ်ႇ။ ပေႃးၼင်ႈယဝ်ႉၼႆ မၼ်းတေမီးၵူၼ်ႈ မီးၶိုၼ်ႈ မီးမိူၺ်ႈ မီးၵႅၼ်ႇ မီးသႅပ်ႇ မီးႁွၼ်ႉ။ မၢင်ပွၵ်ႈဢမ်ႇလႆႈၽတ်းလူမ်းႁဝ်းမႆႈ။ ပေႃးလႅတ်ႇႁွၼ်ႉမႃးၵေႃႈ သမ်ႉမႆႈၼၼ်ႉၼႃႇ။ ဢၼ်မႆႈၼၼ်ႉၵေႃႈ မၼ်းပဵၼ်ထၢတ်ႈၾႆးၵေႃႈၼင်ႇၵဝ်ႇ၊ ဢၼ်ၵတ်းယူႇၼၼ်ႉၵေႃႈ ပဵၼ်ထၢတ်ႈၾႆးၵေႃႈၼင်ႇၵဝ်ႇ၊ ဢၼ်မၼ်းၼၵ်းမၼ်းၶႅင်ၼၼ်ႉၵေႃႈ ပဵၼ်ထၢတ်ႈလိၼ်၊ ဢၼ်မၼ်းၸပ်းၸပ်းယႃႈယႃႈၼၼ်ႉ ပဵၼ်ထၢတ်ႈၼမ်ႉ၊ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇၼႆႉ ပဵၼ်ထၢတ်ႈလူမ်း။ မၼ်းဢမ်ႇၸႂ်ႈတူဝ်ႁဝ်းၼၼ်ႉ မၼ်းပဵၼ်ဢၼတ်ႉတ။ တွင်ႉၸဵပ်းတွင်ႉမီး၊ ဢႅဝ်ၶိုၼ်ႈဢႅဝ်မီး၊ ၶႃၶိုၼ်ႈၶႃမီး၊ တူဝ်ၸဵပ်းတူဝ်မီး၊ ႁူဝ်ၶိုၼ်ႈႁူဝ်မီး၊ ၵူၼ်ႈၸဵပ်းၵူၼ်ႈမီး၊ ၸဵပ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ဢၼတ်ႉတ။ ၶေႃႈတီႈၼိုင်ႈ ႁဵတ်းၸိူင်ႉၼႆဢွၼ်တၢင်း။ ၵေႃႈၼႆ သွင်မႃးၼႆႉ ပေႃးႁဝ်းယူႇယူႇၵမ်းၼိုင်ႈၼႆႉ ပေႃးမၼ်းၸဵပ်းၼႆ ၸႂ်မၼ်းပိဝ်။ ပေႃးဢၼ်ႁဝ်းၵႆႉၽိုၼ်ႉၶႅၼ်းႁၢႆႉဢႃႈ ပေႃးၽိုၼ်ႉၵႂႃႇၽိုၼ်ႉမႃး ၸႂ်ၵေႃႈပိဝ်ၼႃႇ၊ ၸႂ်သူႈသီႈသုၵ်ႉသၵ်ႉ ၸႂ်ပူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ဢႃႈ ၸႂ်ၼႆႉ မၼ်းပဵၼ်ထုင်းၸၢမ်ႇမၼ်းၼၼ်ႉၼႃႇ။ ႁဝ်းတေၵႂႃႇႁႄႉႁၢပ်ႇတပ်ႉမၼ်း ယႃႇပေဝူၼ်ႉလူး ၼႆၵေႃႈဢမ်ႇဝႃႈလႆႈ။ မၼ်းပဵၼ်ထမ်ႇမတႃႇၶွင်မၼ်းဢႃႈ။ ဢမ်ႇၸႂ်ႈဝႃႈၸႂ်ပိဝ်လႄႈ မၼ်းဢမ်ႇၸႂ်ႈတြႃး၊ ဢမ်ႇၸႂ်ႈ ၸႂ်ပိဝ်ၵေႃႈပဵၼ်တြႃး။ ၵူၺ်းၵႃႈမၼ်းတီႉယၢပ်ႇ မၼ်းႁၼ်ယၢပ်ႇၼႃႇ ၸႂ်တူဝ်ၼႆႉ။ မၼ်းလိုၵ်ႉၼႃႇ။ ပေႃးႁဝ်းဢမ်ႇတူၺ်းလီလီၼႆႉ ပေႃးႁဝ်းဢမ်ႇၶၢမ်ႇၸဵပ်းၶၢမ်ႇတုၵ်ႉၶလီလီၼႆႉ မၼ်းမႃးပဵၼ်ဢၼ်ၼိုင်ႈဢၼ်လဵဝ်လႆႈ။ မၼ်းတႅၵ်ႇၽႄတိၵ်းတိၵ်းၵႂႃႇ ႁႃႈဢၼ် 10 ဢၼ် 100 ဢၼ် 1000 ဢၼ် တႅၵ်ႇၵႂႃႇ တႅၵ်ႇၵႂႃႇ ယၢႆႈၵႂႃႇ ယၢႆႈၵႂႃႇ တိၵ်းတိၵ်းဢႃႈ။ ႁဝ်းပေႃးတၼ်း ပေႃးဢမ်ႇတၼ်းမၼ်းၼႃႇ ပေႃးတေၵႂႃႇဝူၼ်ႉၸွမ်းၸႂ် တေၵႂႃႇသင်ႇၸွမ်းၸႂ်ၼႆႉ ၵူၺ်းၵႃႈ ဢၼ်တီႈဢၼ်ႁဝ်းလူဝ်ႇႁူႉၼၼ်ႉ ၸႂ်တီႈဢၼ်မၼ်းၽူင်ႉပိဝ်ယူႇ ဢၼ်မၼ်းဝူၼ်ႉၸဵၼ်းၸႃးယူႇ ၵႃႈဝႃႈၵႃႈပဵၼ်ၼႆႉ မၼ်းဝူၼ်ႉလွင်ႈသင်ဢေႃႈ မၼ်းပိဝ်လွင်ႈသင်ဢၼ်ၼႆႉ မၼ်းပိဝ်လွင်ႈတၢင်းလင်ႁႃႉ ပူၼ်ႉမႃးယဝ်ႉႁႃႉ ၼၼ်ႉၵေႃႈ မၼ်းဝူၼ်ႉယူႇလွင်ႈတၢင်းၼႃႈႁႃႉ ဢမ်ႇၼၼ်ၵေႃႈ မၼ်းဝူၼ်ႉသင်လႄႈ မၼ်းပိဝ်ၵႂႃႇ ၵႃႈဝႃႈၵႃႈပဵၼ်လႄႈ ဢမ်ႇႁၼ်ႁႃႉ ၸိူဝ်းၼႆႉၵေႃႈ လူဝ်ႇလႆႈတၼ်းႁူႉၸွမ်းၼေႃႈ ၸႂ်ၼႆႉ။ ပေႃးဝႃႈမၼ်းဝူၼ်ႉလွင်ႈတၢင်းလင် ၸဵၼ်းၸႃးလွင်ႈတၢင်းလင်ၼႆၵေႃႈ ဢေႃႈ တၢင်းလင်ပူၼ်ႉမႃးၼႆၵေႃႈ ယဝ်ႉလူး မိူၼ်ၵူၼ်းတၢႆၵၼ်ၼႃႇ ဢမ်ႇမီးဢထိပ်ႉပႄႇသင်လူး ၵေႃႈဝူၼ်ႉယူႇတိၵ်းတိၵ်းၵေႃႈ သေၶိင်ႇသေၶၢဝ်းသေယၢမ်း လွၵ်ႇလွၵ်ႇလၢႆလၢႆၵၼ်ၼႃႇ ၼႆၼႆႉ ႁဵတ်းၸိူင်ႉၼႆၽွင်ႈဢႃႈ။ ပေႃးမၼ်းဝူၼ်ႉၸဵၼ်းၸႃးလွင်ႈတၢင်းၼႃႈၼႆၵေႃႈ မိူၼ်ၵူၼ်းၼွၼ်းလပ်းၵၼ်ၼႃႇၼေႃႈ ဢမ်ႇမီးၽႂ်ႁူႉလၢမ်းလႆႈၼၼ်ႉ မိူဝ်ႈၽုၵ်ႈမႃးတေပဵၼ်ႁိုဝ် ပေႃးႁူႉလၢမ်းလႆႈတႄႉ ပဵၼ်သထေးၵၼ်တင်းမိူင်းဢဝ်ဢေႃႈၼေႃႈ။ မၼ်းလူဝ်ႇႁဵတ်းၵၢၼ်သင်ဢဝ်ဝႃႈ ဝၼ်းထီႉ 16 ဝၼ်းထီႉ 1 ၸိူဝ်းၼႆႉ မိူဝ်ႈၽုၵ်ႈမႃးတေဢွၵ်ႇသင်ၼႆလႄႈ မၼ်းလူဝ်ႇၵႂႃႇႁဵတ်းၵၢၼ်သင်ဢဝ် ဢဝ်ဝႃႈ ပေႃးဢဝ်ထေႃးၵဝႃႈၵႂႃႇ မၼ်းမိူၼ်ၼင်ႇၵူၼ်းၼွၼ်းလပ်းဝႆႉၼင်ႇၵဝ်ႇဢၼ်ၼၼ်ႉ ဝူၼ်ႉတၢင်းၼႃႈၼၼ်ႉ တိုၼ်ႇ ပေႃးမိုၼ်းတႃမႃးၵေႃႈႁၢႆမူတ်း ပဵၼ်ႁွင်ႉဢပလႃႇၼၼ်ႉၼႃႇ ပမၢၼ်ႇမီးသင် ပဝ်ႇၽၢင် ဝူၼ်ႉတၢင်းၼႃႈၼၼ်ႉ မိူၼ်ၼင်ႇၵူၼ်းၼွၼ်းလပ်းဝႆႉဝႃႈၼၼ် ပေႃးၼွၼ်းလပ်းဝႆႉ ဢလူဝ်းဢပျေႃႇၼႃႇ ပေႃးၼွၼ်းလပ်းလီၼႆႉ ပေႃးဢမ်ႇၶႂ်ႈတိုၼ်ႇၼႃႇ ၵူၺ်းၵႃႈ ပေႃးၼွၼ်းလပ်းဢမ်ႇလီၼႆတႄႉ ဢလူဝ်း ဝၢၼ်ႈမိူင်းၼႆႉ ယင်းပဵၼ်ၼၢၼ်းမိူင်းလႅင်းၵေႃႈဢမ်ႇႁူႉ လပ်းယဝ်ႉတိုၼ်ႇ လပ်းယဝ်ႉတိုၼ်ႇ ၼၼ်ႉၵေႃႈႁၼ်လီယူႇတိၵ်းတိၵ်းၼႆႉ မွင်းႁိုဝ်မိူင်းတေလႅင်း။ ၵူၺ်းၵႃႈ ပေႃးၼွၼ်းလပ်းလီၼႆႉ ဢလူဝ်း ပေႃးၶႂ်ႈၼွၼ်း တင်းဝၼ်းတင်းၶိုၼ်းၼႃႇ ပဵၼ်လႆႈၶႂ်ႈ 3 ဝၼ်း 7 ဝၼ်းၵေႃႈလီဢႃႈ ပေႃးၼွၼ်းလပ်းလီၼႆႉ ၼႆႉ မၼ်းမိူၼ်ၼင်ႇၵူၼ်းၼွၼ်းလပ်းဝႃႈ ႁဝ်းၵႂႃႇဝူၼ်ႉလွင်ႈတၢင်းၼႃႈၼႆႉ မၼ်းထၢင်ႇယႂ်ႇဝႆႉလွင်ႈတၢင်းၼႃႈၼၼ်ႉၼႃႇ။ ၵမ်းၼႆႉ တီႈမၼ်းဝူၼ်ႉသင်လႃးလႃးလႄႈ သင်တီႈမၼ်းဝူၼ်ႉၵႂႃႇၵႃႈဝႃႈၵႃႈဝႄႈၼႆႉ ဢမ်ႇႁၼ်ၼၼ်ႉလႄႈသင် မိူၼ်ၵူၼ်းတႃမွတ်ႇဢႃႈ။ ဢၼ်ႁဝ်းမႃးၼင်ႈႁၢဝ်မိူဝ်ႈလဵဝ်ၼႆႉ ဢီႈသင်ၵေႃႈဢမ်ႇႁၼ် လပ်းသိင်ႇၽိတ်းၸိူဝ်းၼႆႉ ယႃႇပေႁႂ်ႈပဵၼ်ၸိူင်ႉၼၼ်ၼေႃႈ။ ႁၼ်သင်လႃႇၼႆ ႁၼ်ၸဵပ်း။ ဢၼ်ၼၼ်ႉၼႃႇ ဢၼ်ႁၼ်ၸဵပ်းၼၼ်ႉၼႃႇ။ တီႈတႄႉၵေႃႈ ၶႂ်ႈႁၼ်ၸဵပ်းၼၼ်ႉၼႃႇ။ ၵူၺ်းၵႃႈ ႁၼ်ၸဵပ်းၼႆႉ သမ်ႉဝူၼ်ႉၸိူင်ႉႁိုဝ်လႃႇ၊ မၼ်းပဵၼ်ၸဵပ်းၵဝ်ႁႃႉ ဢမ်ႇၸႂ်ႈၸဵပ်းၵဝ်ႁႃႉၼႆ ႁဝ်းသွၼ်ႁဝ်းၼႃႇ ဝႃႈမၼ်းဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ဝူၼ်ႉၸိူင်ႉၼႆၵၼ်။ ၵေႃႈၼႂ်းၸႂ်တီႈမၼ်းၽူင်ႉပိဝ် ၵႃႈဝႃႈၵႃႈပဵၼ်ၼႆႉ ၵွပ်ႈပိူဝ်ႈသင်လႄႈ ၸႂ်ၼႆႉပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ပေႃးမၼ်းပဵၼ်ၶွင်ႁဝ်းၼႆ ဝူၼ်ႉတူၺ်းလီလီလူး၊ တင်းလင်ပူၼ်ႉမႃး ဢၼ်ႁဝ်းၶႂ်ႈႁႂ်ႈမိူၼ်ဢူၵ်းမိူၼ်ၸႂ်ႁဝ်း ၸွင်ႇမၼ်းမိူၼ်ယူႇႁႃႉ၊ ဢမ်ႇမိူၼ်။ ၸႂ်ၼၼ်ႉၼေႃႈ ၸွင်ႇမၼ်းပဵၼ်ၶွင်ႁဝ်းတႄႉ၊ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ႁဝ်းၸင်ႇတေဢမ်ႇထိင်းမၼ်းလႆႈ။ မၼ်းၶႂ်ႈဝႃႈသင် ၶႂ်ႈဝူၼ်ႉသင်ၵေႃႈ ဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼေႃႈ ၸႂ်ၼႆႉ။ ၵွပ်ႈပိူဝ်ႈၼၼ်လႄႈ ပေႃးမၼ်းမႃးတီႈၸႂ် တီႈမၼ်းပဵၼ်ယူႇၼၼ်ႉၼႆၵေႃႈ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး ဢၼတ်ႉတ။ ပေႃးဢၼ်ႁဝ်းပႆႇယၢမ်ႈၽိုၵ်း ယၢမ်ႈၸၢင်ႈတိုၵ်းၵမ် ႁဝ်းတိုၵ်ႉမႃးၽိုၵ်းမႂ်ႇမႂ်ႇ မိူဝ်ႈၼႆႉၼႆႉ လၢႆးမၼ်းတႄႉတႄႉၵေႃႈ ပေႃးမၼ်းၸဵပ်းယူႇၸွမ်းတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၸဵပ်းၶႃၵေႃႈ ဢမ်ႇၸႂ်ႈၶႃၵဝ် ဢၼတ်ႉတ။ ၸဵပ်းဢႅဝ်ၵေႃႈ ဢမ်ႇၸႂ်ႈဢႅဝ်ၵဝ် ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းၵူၺ်း ငၢႆႈလိူဝ်ပိူၼ်ႈဢႃႈ။ ပေႃးမၼ်းမႃးတီႈၸႂ် မၼ်းၽူင်ႉၽူင်ႉပိဝ်ပိဝ် ၵႃႈဝႃႈၵႃႈပဵၼ် ၼႂ်းၸႂ် ပေႃးၶႂ်ႈလိူတ်ႇၶႂ်ႈမႆႈပဵၼ်ၵမ်း၊ ၸႂ်တေႃးသ ပေႃးၵိူတ်ႇၶိုၼ်ႈပဵၼ်ၵမ်း၊ မၢင်ပွၵ်ႈ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇပဵၼ်ၵမ်းၼႆႉ ၸႂ်ၵေႃႈ ဢမ်ႇၸႂ်ႈၶဝ်ၵေႃႈ ၶႂ်ႈပဵၼ်ၵေႃႈပဵၼ် ၶႂ်ႈဝႅၼ်ၸိူဝ်ႉ ၶႂ်ႈႁူၵ်းၸိူဝ်ႉၵေႃႈ တိူင်းမၼ်းလႆႈ။ ၸႂ် ပေႃးမၼ်းပဵၼ်ၶွင်ၵဝ်ၼႆၵေႃႈ လူဝ်ႇသင်ႇလႆႈလူးၼႆ၊ ဢမ်ႇၸႂ်ႈၶွင်ၵဝ်လူးၼႆၵေႃႈ ထၢင်ႇဝႃႈ မၼ်းပဵၼ်ၶွင်ၵဝ်ၼႃႇ ပဵၼ်လူးၼႆ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ၼႆၼႆႉၼႃႇ လၢႆးမၼ်းငၢႆႈၵေႃႈ ၵေႃႈ ၵေႃႈၼႆ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ သိူဝ်းသိူဝ်း ယိမ်ႉယိမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ လီလူႇလူႇ ၸႃႉလူႇလူႇ။ ၵူၺ်းၵႃႈ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူဝ်းၵၼ် မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ တုၵ်ႉၶပေႃႇမႃးၵေႃႈ ယႃႇပေၵူဝ်၊ သုၶပေႃႇမႃးၵေႃႈ ယႃႇပေၼႅတ်ႈၸူမ်း။ ပိူၼ်ႈၶႂ်ႈသႄႉၶႂ်ႈၼႄးၶႂ်ႈဝႃႈႁဝ်းၼႆၵေႃႈ မၼ်းဝႃႈလႆႈတင်းဝၼ်းၼၼ်ႉၵေႃႈ ပေႃးဝႃႈလႆႈၵေႃႈ ပဵၼ်ၵူၼ်းယွင်ႇဝႆႉ။ ဢၼ်ပိူၼ်ႈယွင်ႈဢၢမ်းႁဝ်းၵူႈဝၼ်း ၵူႈတင်းဝၼ်းၼႆၵေႃႈ ပိူၼ်ႈယုမ်ႉသႂ်ႇႁဝ်းၵူႈဝၼ်းၵေႃႈ ဢမ်ႇပဵၼ်လႆႈၼၼ်ႉၵေႃႈ ပေႃးမၼ်းပဵၼ်လႆႈ ပဵၼ်ၵူၼ်းယွင်ႇဝႆႉ။ ၵွပ်ႈပိူဝ်ႈၼၼ်ၼႃႇ တုၵ်ႉၶၼၼ်ႉၵေႃႈ ယႃႇပေၵူဝ်၊ ၶႂ်ႈၶႂ်ႈဝႃႈၶႂ်ႈသင်ၵေႃႈယဝ်ႉ ႁဝ်းယႃႇပေဢဝ်မႃးတုမ်ႉတိူဝ်ႉၸႂ်။ ၵမ်းပေႃးယဝ်ႉၵေႃႈ မၼ်းႁိူဝ်ႉတီႈၵိုတ်းတူၺ်းၼၼ်ႉၵေႃႈ ယႃႇပေဢဝ်မႃးၶဝ်ႈဢူၵ်းၶဝ်ႈၸႂ်။ ဢၼ်ပျေႃႇဢၼ်မူၼ်ႈသိူဝ်းၼၼ်ႉၼႆႉၵေႃႈ ယႃႇပေတိတ်းမၼ်း။ မိူၼ်ၼင်ႇႁဝ်းႁႃငိုၼ်းႁႃၶမ်းဢႃႈ ၼႂ်းလေႃးၵႃႉ ဢၼ်ႁဝ်းယင်းတိုၵ်ႉပဵၼ်ၼုမ်ႇပဵၼ်သၢဝ် ဢၼ်ႁဝ်းယင်းတိုၵ်ႉၶႂ်ႈလႄႇၶႂ်ႈဢႅဝ်ႇၼၼ်ႉ ႁဝ်းယင်းပႆႇႁူႉၸၵ်းၽြႃးတြႃးသင်ႇၶႃႇၼႆႉ ႁဝ်းယင်းပႆႇႁူႉၸၵ်းၵၢၼ်လီၵၢၼ်ထုၵ်ႇၵၢၼ်မျၢတ်ႈၼၼ်ႉၼႆႉ မိူၼ်ႁဝ်းၶႂ်ႈဢႅဝ်ႇၶႂ်ႈလႄႇ တီႈလႂ်တီႈၼိုင်ႈ ႁဝ်းၶႂ်ႈလႆႈၶူဝ်းၶွင်ဢၼ်လႂ်ဢၼ်ၼိုင်ႈ ႁဝ်းၵေႃႈၸူႉငိုၼ်း ၵဵပ်းငိုၼ်း ႁွမ်ငိုၼ်း မၢင်ပွၵ်ႈၵေႃႈ ၸႂ်ႉၶၢဝ်းယၢမ်းပဵၼ်လိူၼ်၊ မၢင်ပွၵ်ႈ ၸႂ်ႉၶၢဝ်းယၢမ်းပဵၼ် 2-3 လိူၼ်၊ မၢင်ပွၵ်ႈ ႁဵတ်းၵၢၼ်ႁိုဝ် ပေႃးယွႆႉၶႆးပေႃးဢွၵ်ႇ လႆႈငိုၼ်းဝၼ်းၼိုင်ႈ 300 500၊ ပေႃးငိုၼ်းလိူၼ်ဢွၵ်ႇမႃးၼႆႉ ၵႂႃႇပျေႃႇၶိုၼ်းၼိုင်ႈဝႃႈယဝ်ႉၼႃႇ။ ၵႂႃႇပျေႃႇ ၵႂႃႇမူၼ်ႈ ၵႂႃႇႁွင်ႉၽဵင်းႁွင်ႉၵႂၢမ်း ၵႂႃႇတဵၼ်ႈၵႂႃႇဝႅၼ်ၼႆႉ ၶိုၼ်းၼိုင်ႈလႄႈၼႃႇ။ ပေႃးၵၢင်ၼႂ်ၸဝ်ႉမႃးၼႆႉ ဢမ်ႇမီးဢႃႈ မူတ်းယဝ်ႉဢႃႈ ငိုၼ်းၼႆႉ သမ်ႉၶိုၼ်းလူဝ်ႇႁဵတ်းၵၢၼ်ထႅင်ႈၼႆၼႃႇ။ တၢင်းပျေႃႇၼႆႉ ပျေႃႇၸူဝ်ႈၶိုၼ်းၼႆၼႃႇၼၼ်ႉ။ သမ်ႉလူဝ်ႇလႆႈၶိုၼ်းႁဵတ်းၵၢၼ်ထႅင်ႈ ဢၢၼ်ႇႁူဝ်ဝူင်ႈႁူဝ်လိူၼ်မၼ်းထႅင်ႈဢႃႈၼႃႇ ၵမ်းၼႆႉ။ မိူၼ်ၼင်ႇႁဝ်းၶႂ်ႈလႆႈၶူဝ်း ဢၼ်ႁၢင်ႈလီႁၢင်ႈငၢမ်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၶူဝ်းၼႆႉ ၵႃႈၶၼ်မၼ်းယႂ်ႇ ဢၼ်ႁူဝ်မိုၼ်ႇႁူဝ်သႅၼ်ၼႆႉသင် ၸိူဝ်းၼႆႉ မၼ်းမီးၵႃႈမီးၶၼ်ယႂ်ႇလူး။ ပေႃးႁဝ်းႁၼ်ႁဝ်းၶႂ်ႈလႆႈ ပေႃးႁဝ်းလႆႈမႃး ၵဵပ်းငိုၼ်းဝႆႉ ဢၢၼ်ႇႁူဝ်လိူၼ်မၼ်း မၢင်ပွၵ်ႈၵေႃႈ ဢမ်ႇမီးငိုၼ်းၵေႃႈ သမ်ႉၽွၼ်ႇဢဝ် ယိမ်ပိူၼ်ႈမႃးသိုဝ်ႉဢဝ်ၼႆ ၸိူင်ႉၼႆၵေႃႈမီးလူး။ မိူဝ်ႈႁဝ်းၶႂ်ႈလႆႈၼႆႉ ပဵၼ်ၸိူင်ႉၼၼ်။ ၵေႃႈၼႆ ပေႃးႁဝ်းလႆႈမႃးၼႆ ထၢင်ႇလီဢိမ်ႇသမ်ႉဢမ်ႇဢိမ်ႇမႃးၼႆ ပေႃးၼုင်ႈဢၢႆႈမွၵ်ႈသွင်ပွၵ်ႈသၢမ်ပွၵ်ႈ ၸႂ်ႉဢၢႆႈမွၵ်ႈသွင်ပွၵ်ႈသၢမ်ပွၵ်ႈ ၸႂ်ႉဢၢႆႈမွၵ်ႈ 2-3 လိူၼ် 5-6 လိူၼ်မႃးဢိမ်ႇဢဝ် ပေႃးၶႂ်ႈလႆႈဢၼ်မႂ်ႇထႅင်ႈဢဝ် သမ်ႉလူဝ်ႇတုၵ်ႉၶထႅင်ႈဢဝ် ၵမ်းၼႆႉလူဝ်ႇႁႃငိုၼ်းထႅင်ႈဢဝ်။ ၼၼ်ႉၼႃႇ ႁဝ်းဝႃႈ ပျေႃႇၼႂ်းလူၵ်ႈလေႃးၵႃႉၼႆႉ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်း မၼ်းထႃႇဝရမၼ်ႈၵိုမ်းလႆႈ။ ပျေႃႇၼႂ်းလေႃးၵုတ်ႉတရႃႇၼႆႉ မၼ်းၵတ်းယဵၼ်လႆႈ။ ၽြႃးပဵၼ်ၸဝ်ႈၵေႃႈ ႁေႃးဝႆႉယူႇၼႃႇ ၼႂ်းသီႇပိူင် ႁဝ်းၵႆႉမႃးႁေႃးသေႇသေႇၼႆႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼႃႇတိ၊ သပ်ႉပရတိင်ႇ ထမ်ႇမရတိင်ႇ ၸိၼ်ႇၼႃႇတိ၊ တၼ်ႁႃၶႃႇယေႃး သပ်ႉပတုၵ်ႉၶႃႇ ၸိၼ်ႇၼႃႇတိတိ။ မီးယူႇသီႇဢၼ်ၼႃႇ။ ၶွင်လူႇသပ်ႉပလူႇ တင်းမူတ်းတင်းသဵင်ႈၼႆႉ တႃႇတေၶိုတ်းလူႇထမ်းတြႃးၼႆႉ ဢမ်ႇမီးဝႃႈ။ ထမ်းတြႃးၼႆႉ ပဵၼ်ႁိုဝ်လႃႇ၊ ဢၼ်ႁဝ်းမႃးၼင်ႈမိူဝ်ႈလဵဝ်ၵေႃႈ ပွင်ႇဝႃႈႁဝ်းလူႇၼင်ႇၵဝ်ႇ။ မိူဝ်ႈႁဝ်းတေၼင်ႈတြႃးၼၼ်ႉၵေႃႈ ႁဝ်းယုၵ်ႉဢဝ်ၶၼ်ႇထႃႇႁႃႈပိူင်ၼၼ်ႉ လူႇပၼ်ၽြႃးတြႃးသင်ႇၶႃႇလူး မျၢတ်ႈၼႃႇဝႃႈၼႆ။ ဢၼ်ႁဝ်းလႆႈမႃးဝၼ်းယၢႆး လႆႈမႃးသပ်းလႅင်းလွင်ႈထမ်ႇမတြႃးၼႆႉ ၼႆႉၵေႃႈပဵၼ်ၵၢၼ်လူႇၼင်ႇၵဝ်ႇ။ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ။ ၶွင်လူႇၶွင်တၢၼ်း တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢၼ်ႁဝ်းလႆႈမႃးလူႇထမ်းတြႃးဝႃႈ။ သပ်ႉပရသင် ထမ်ႇမရသင် ၸိၼႃႇတိ ဢရသႃႇ တင်းမူတ်းတင်းသဵင်ႈၼႆႉ ဢမ်ႇဝႃႈၼႂ်းမိူင်းၵူၼ်း မိူင်းၽီ မိူင်းၼၵႃး မိူင်းၵလဵၼ်ႇ တင်းမူတ်းတင်းသဵင်ႈ တႃႇတေၶိုတ်းဢရသႃႇတြႃး ႁဝ်းလႆႈထွမ်ႇလႆႈယိၼ်းယူႇၼႆႉၼႆၵေႃႈ ဢမ်ႇၶိုတ်းလႆႈဝႃႈ။ ပေႃးၽႂ်လႆႈႁွတ်ႈလႆႈထိုင်ၵႂႃႇၼႆ ဢရသႃႇၼႆႉ ဢမ်ႇမီးတီႈတႅၵ်ႈဝႃႈ ဢရသႃႇတြႃးၼႆႉ။ သပ်ႉပရတိင် ထမ်ႇမရတိင် ၸိၼႃႇတိ ၼႆႉ ပျေႃႇၸွမ်းလွင်ႈသင်ၵေႃႈယဝ်ႉ ပျေႃႇၸွမ်းလုၵ်ႈၸွမ်းလၢင်း ပျေႃႇၸွမ်းၽူဝ်ၸွမ်းမေး မိူဝ်ႈမၼ်းလီၵေႃႈ မၼ်းပျေႃႇၵၼ်ယူႇ သမ်ႉႁဵတ်းၵႂႃႇႁဵတ်းမႃး မိူၼ်ၼင်ႇမေႃႈလႄႈၵၢပ်ႇၼၼ်ႉၼႃႇ မိူဝ်ႈတွႆႇၵၼ်ၵေႃႈမီးၼၼ်ႉၼႃႇ ႁဵတ်းၵႂႃႇႁဵတ်းမႃး ၽိတ်းႁူဝ်ၵၼ် ပေႃႉၵၼ် ၶႃႈၵၼ် ႁႅမ်ၵၼ် ၶႃႈၵၼ် ပေႃႉၵၼ် ဝုပ်ႉၵၼ် တီၵၼ် ၸိူဝ်းၼႆႉၼႆႉ ပေႃးလၢတ်ႈၵႂၢမ်းဢမ်ႇၶဝ်ႈႁူမႃးၵေႃႈ ၽိတ်းၵၼ် ၸိူဝ်းၼႆႉၼႆႉ မၼ်းၵိုမ်းမႃးၼၼ်ႉ ပဵၼ်ဢူၺ်းၵေႃႉၵၼ်ၵေႃႈယဝ်ႉဢႃႈ။ မိူဝ်ႈလီၵေႃႈလီ ပေႃးဢမ်ႇလီမႃးၼႆၵေႃႈ ပေႃးတူၺ်းၼႃႈၵၼ် ပေႃးဢမ်ႇလႆႈ ပဵၼ်ပီႈၼွင်ႉၵၼ်ၵေႃႈ ၸိူင်ႉၼၼ်ၼႃႇ။ မၼ်းပျေႃႇတႄႉဝႃႈၼၼ် မၼ်းပျေႃႇဢၼ်ပႅတ်ႉဝႃႈ မၼ်းပျေႃႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉဝႃႈ။ ၵူၺ်းၵႃႈ ပျေႃႇၸွမ်းၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ထွမ်ႇမိူဝ်ႈလႂ်ၵေႃႈ မၼ်းတိုၼ်းပျေႃႇဢႃႈ။ ၼၼ်ႉၼႃႇ သပ်ႉပရတိင် ထမ်ႇမရတိင် ၸိၼႃႇတိ။ သပ်ႉပတုၵ်ႉၶ တၼ်ႇႁႃႇ ၶယေႃးတီႇတိ။ တီႈဢၼ်တုၵ်ႉၶသုတ်းမူတ်းသဵင်ႈၵဵင်ႈႁၢႆၵႂႃႇၼၼ်ႉ တေလႆႈဢဝ်တၼ်ႇႁႃႇၼႆႉဢွၵ်ႇဝႃႈ။ ပေႃးဢဝ်တၼ်ႇႁႃႇဢွၵ်ႇယဝ်ႉၼႆၵေႃႈ တုၵ်ႉၶၼႆႉမၼ်းတေသုတ်းဝႃႈ။ ပေႃးတုၵ်ႉၶသုတ်းၵေႃႈ သုၶၼႆႉမၼ်းတေၵိူတ်ႇဝႃႈ။ ဢၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးယူႇမိူဝ်ႈလဵဝ်ၼႆႉၼႆၵေႃႈ ၵွပ်ႈပိူဝ်ႈႁဝ်းၶႂ်ႈတၼ်ႇႁႃႇၵိလေႇသႃႇ ထိုင်ပေႃးသုတ်းသဵင်ႈယဝ်ႉၼႆၵေႃႈ တုၵ်ႉၶၼႆႉမၼ်းၸင်ႇတေသုတ်း သုၶၼႆႉမၼ်းၸင်ႇတေၵိူတ်ႇဝႃႈ။ ၵမ်းၼႆႉၵေႃႈ ပိူင်ၼိုင်ႈ ဢၼ်ဢမ်ႇဢိမ်ႇတိူၵ်ႈၼႆႉ မီးယူႇသီႇဢၼ်ၼႃႇ။ ၼိုင်ႈဝႃႈ မၢၵ်ႇတႃၼႆႉ ပေႃးႁၼ်ၸူႉၼႆႉ တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇဝႃႈ။ ၶုၼ်မိူင်းဢၼ်ဝႃႈၼၼ်ႉ ႁိုဝ်ပေႃးႁႃႉ ဢမ်ႇပေႃးဝႃႈ ငိုၼ်းၶမ်းၼႆႉ ဢဝ်ၵိုဝ်းၵေႃႈ ဢမ်ႇပေႃးဢိမ်ႇဝႃႈ။ ပဵၼ်ၶုၼ်ပဵၼ်မိူင်းၼႆႉ ႁိမ်ဝၢၼ်ႈႁိမ်မိူင်းၵေႃႈ ၵွပ်ႈပိူဝ်ႈမီးငိုၼ်းမီးၶမ်းၼၼ်ႉၼႃႇၼေႃႈ။ မိူင်းၼႆႉမၼ်းမီးၵႅဝ်ႈမီးသႅင်ၼေႃႈ၊ မိူင်းၼႆႉမၼ်းမီးငိုၼ်းၶမ်း ၶမ်းဢွၵ်ႇဝႃႈၸိူင်ႉၼႆ ႁိမ်ၵၼ်ယွၼ်ႉပိူဝ်ႈၼၼ်ၼႃႇ။ မိူင်းၼႆႉမီးၼမ်ႉမၼ်းဝႃႈၸိူင်ႉၼႆ ႁိမ်ၵၼ်တိုၵ်းၵၼ်ၶႃႈၵၼ်ႁႅမ် ၵွပ်ႈပိူဝ်ႈၶႂ်ႈလႆႈ ၼမ်ႉလိၼ်ႁိၼ်ပႃ ၶႂ်ႈလႆႈၵႅဝ်ႈလႆႈသႅင် ၶႂ်ႈလႆႈၼမ်ႉမၼ်းယူႇၼႂ်းတႂ်ႈလိၼ်ၼၼ်ႉၼႃႇ ႁိမ်ၵၼ်ၼၼ်ႉၼႃႇ။ ပေႃးၶႃႈပေႃးႁႅမ်ၵၼ် ၵူၼ်းပေႃးတၢႆ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼၼ်ႉ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈပေႃးလႆႈမႃး မၼ်းတေလႆႈငိုၼ်း မၼ်းတေမီးငိုၼ်းလူး။ ၵွပ်ႈပိူဝ်ႈၼၼ်ၼႃႇ ၶုၼ်မိူင်းဢၼ်ဝႃႈၼၼ်ႉ ငိုၼ်းၶမ်းၼႆႉ ဢမ်ႇမေႃဢိမ်ႇဢႃႈ၊ လွင်ႈပၢႆးမၢၵ်ႈမီးၼႆႉ ၶႂ်ႈလႆႈယူႇတိၵ်းတိၵ်းဢႃႈ ၶုၼ်မိူင်းၼႃႇ။ ၵမ်းၼႆႉ သၢမ်မႃးၼႆႉ ၼမ်ႉပၢင်ႇလၢႆႇၵေႃႈ ဢမ်ႇမေႃဢိမ်ႇဢႃႈ၊ ၾူၼ်တူၵ်းမႃး ဢၢၼ်ႇႁူဝ်ပီၵေႃႈ ဢမ်ႇဢိမ်ႇ၊ ဢမ်ႇလူၼ်ႉၼႆပွၵ်ႈဝႃႈ ၼမ်ႉပၢင်ႇလၢႆႇၼႆႉ။ သီႇမႃးၼႆႉ ပိၺ်ႇၺႃႇသီႇဢၼ်ဝႃႈၼႆႉ လႆႈထွမ်ႇတြႃးမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇဢႃႈ၊ ထွမ်ႇမိူဝ်ႈလႂ်ၵေႃႈ ပိုတ်ႇတိုၵ်ႉပဵၼ်ဢၼ်မႂ်ႇယူႇတိၵ်းတိၵ်းဢႃႈ၊ တိုၼ်းၸူမ်းထွမ်ႇ ၸူမ်းႁဵတ်း ၸူမ်းၾင်းယူႇတိၵ်းတိၵ်းဢႃႈ။ ၼႂ်းသီႇၵေႃႉၼႆႉၵေႃႈ ႁဝ်းတေလိူၵ်ႈဢဝ်ၵေႃႉလႂ်ၵေႃႈ လိူၵ်ႈဢဝ်။ ႁဝ်းၵေႃႈလူဝ်ႇဢဝ် ဢၼ်ထွမ်ႇမၼ်းဢမ်ႇမေႃဢိမ်ႇၼၼ်ႉၼႃႇၼေႃႈ၊ ပိၺ်ႇၺႃႇသီႇဢၼ်ဝႃႈၼၼ်ႉၼႃႇ။ လူဝ်ႇၸွမ်းသဵၼ်ႈတၢင်းပိၺ်ႇၺႃႇသီႇ ၸွမ်းသဵၼ်ႈတၢင်းပၼ်ႇတိတ ႁဝ်းၵေႃႈတေလႆႈႁူႉ လႆႈႁၼ် လႆႈႁူႉသၽႃႇဝပိူင်တႄႉ လူဝ်ႇလႆႈလႅတ်းလႆႈသႅဝ်း ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်မၼ်းလီ ဢၼ်လႂ်မၼ်းၽိတ်းၵေႃႈ ဢဝ်ပႅတ်ႈ၊ ဢၼ်လႂ်မၼ်းလီ မၼ်းထွတ်ႈမၼ်းမႅၼ်ႈၵေႃႈ ဢဝ်သႂ်ႇဢူၵ်းသႂ်ႇၸႂ်။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ၼႆႉၵေႃႈ ထိုင်တီႈၵမ်းလိုၼ်းသုတ်းမႃး တီႈဢၼ်ၶႂ်ႈဝႃႈၼႆႉၼႆၵေႃႈ ပေႃးႁဝ်းမႃးၼင်ႈယဝ်ႉ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ပေႃးဝႃႈမၼ်းမႃးတီႈၸႂ်ၼႆၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးမၼ်းမႃးတီႈၸဵပ်းၼႆၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ပေႃးဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ ဢၼတ်ႉတ။ ပေႃးဝူၼ်ႉလွင်ႈၶဝ် ဢမ်ႇမီးၶဝ် ဢၼတ်ႉတ။ ပေႃးဝူၼ်ႉလွင်ႈႁဝ်း ဢမ်ႇမီးႁဝ်း ဢၼတ်ႉတ။ ပေႃးဝူၼ်ႉလွင်ႈၵဝ် ဢမ်ႇမီးၵဝ် ဢၼတ်ႉတ။ ထမ်းမီးၼႆၵေႃႈ ႁႂ်ႈပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈပေႃးႁူႉ၊ တြႃးမီးႁႂ်ႈႁၼ် တြႃးၸႂ်ႈႁႂ်ႈႁူႉ။ ထမ်းလႄႈတြႃး ပဵၼ်ဢၼ်လဵဝ်ၵၼ်ၼႃႇ။ ဢၼ်ႁဝ်းမႃးၼင်ႈတြႃးၼႆၵေႃႈ ပဵၼ်ထမ်းၼၼ်ႉ။ ထမ်းမီးၼႆႁႂ်ႈႁၼ် ဢၼ်ဝႃႈၼၼ်ႉ ႁႂ်ႈႁၼ်ဢၼတ်ႉတၼၼ်ႉ၊ ထမ်းၸႂ်ႈႁႂ်ႈႁူႉ ႁႂ်ႈႁူႉၸၵ်းဢၼတ်ႉတၼၼ်ႉၼႃႇ။ ႁၼ်တီႈတုၵ်ႉၶၼႆႉ မၼ်းပဵၼ်ဢၼတ်ႉတ၊ ႁၼ်တီႈၸဵပ်းၼႆႉ မၼ်းပဵၼ်ဢၼတ်ႉတ၊ ႁၼ်ဝႃႈမၼ်းဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်ၼႆႉ မၼ်းပဵၼ်ဢၼတ်ႉတ၊ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ဝူၼ်ႉတီႈမၼ်းပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ၊ မၼ်းဢမ်ႇၸႂ်ႈၸဵပ်းၵဝ်လူး ဢၼတ်ႉတ၊ မၼ်းဢမ်ႇၸႂ်ႈတုၵ်ႉၶၵဝ်လူး ဢၼတ်ႉတ။ ၸဵပ်းပဵၼ်ဢၼတ်ႉတ၊ ၵႅၼ်ႇပဵၼ်ဢၼတ်ႉတ၊ တူင်ႉတွတ်ႇၼဵတ်းသၢၼ်ႇပဵၼ်ဢၼတ်ႉတ၊ ဢၼ်မႆႈၵတ်းပဵၼ်ဢၼတ်ႉတ၊ ဢၼ်ၼၵ်းၶႅင်ပဵၼ်ဢၼတ်ႉတ၊ ဢၼ်ၸပ်းယၢႆၸိုမ်းယွတ်ႇပဵၼ်လူႉပဵၼ်ဢၼတ်ႉတ။ ၼႆႉႁွင်ႉဝႃႈ ထမ်းမီး ႁႂ်ႈပေႃးႁၼ်ဝႃႈမၼ်းပဵၼ်ဢၼတ်ႉတ၊ ထမ်းၸႂ်ႈၼႆႉ ႁႂ်ႈပေႃးႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ ဢမ်ႇၸႂ်ႈပိူၼ်ႈ ဢၼတ်ႉတ ဢမ်ႇၸႂ်ႈၶဝ် ဢၼတ်ႉတ ဢမ်ႇၸႂ်ႈႁဝ်း ဢၼတ်ႉတ ၵဝ်ၼႆႉၵေႃႈ ဢမ်ႇၸႂ်ႈ ဢၼတ်ႉတ ႁဵတ်းၸိူင်ႉၼႆၵႂႃႇလီလီ။